ၵေႃႉလႂ်ပႅတ်ႈယဝ်ႉလႃႇ ဢမ်ႇလႆႈယိၼ်းသဵင်ဢႃႈ။ ႁႄႇလူဝ်ႇၶႃႈ ယိၼ်းသဵင်ႁႃႉ။ ႁႄႇလူဝ်ႇၶႃႈ ႁႄႇလူဝ်ႇၶႃႈ။ ယိၼ်းဢႃႈ ယိၼ်းဢႃႈ ၵမ်းၼႆႉၼေႃႈ ယိၼ်းဢႃႈၼေႃႈ။ ဢမ်ႇလႆႈယိၼ်းသဵင်ၶႃႈလုင်း လႆႈယိၼ်းဢႃႈၼေႃႈ ၵမ်းၼႆႉၼေႃႈ။ ယိၼ်းဢႃႈၶႃႈ ယိၼ်းဢႃႈၶႃႈ။ ဢမ်ႇလႆႈယိၼ်းသဵင်ၶႃႈလုင်း လႆႈယိၼ်းဢႃႈၼေႃႈ ၵမ်းၼႆႉၼေႃႈ။ ယိၼ်းယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထွမ်ႇတူၺ်းတင်းၵမ်းလႆႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ဢိူဝ်ႈ ယိၼ်းၼႃႇၶႃႈၼႆႉ ယိၼ်းၼႃႇ မႃး မႃး။ ၶွပ်ႈၸႂ်ၶႃႈ တီႈလၢတ်ႈၼႄ မၢင်ပွၵ်ႈၵေႃႈ လၢတ်ႈၵႂႃႇတင်းႁိုင်ဢႃႈ ၵေႃႈ သဵင်ၵေႃႈမီး ၼႃႇ။ ဢၼ်ၼႆႉတႄႉ ဝၼ်းၼႆႉ မီးၵူၼ်းၸႂ်လီ ပီႈၼွင်ႉၸႂ်လီ လၢတ်ႈမႃးဝႃႈ ဢမ်ႇလႆႈယိၼ်းသဵင်ၼႆ ၵတ်ႉၵႃႈလၢတ်ႈ ပေႃးဢမ်ႇၼၼ်တႄႉ လၢတ်ႈဢဝ်တိၵ်းတိၵ်းၵၼ်ၼႃႇ။ ၶိုၼ်းတႄႇၶိုၼ်းငဝ်းၼေႃႈ။ မိူဝ်ႈၼႆႉ တေဢဝ်လွင်ႈၸဝ်ႈသီႇဝလိ မႃးဢုပ်ႇမႃးလၢတ်ႈၶႃႈ။ လွင်ႈၸဝ်ႈသီႇဝလိ ၼႆႉပဵၼ်ၸဝ်ႈသီႇဝလိ ၶီႇမၼႃႇ၊ ၸဝ်ႈသီႇဝလိ ၶီႇမ၊ ၸဝ်ႈသီႇဝလိ ၶီႇမ ပဵၼ်တွင်းၶႃႈၼႆႉ ပဵၼ်တွင်း တွင်းလိူင်ၵေႃႈမီး တွင်းလႅင်ၵေႃႈမီး တွင်းလမ်ၵေႃႈမီးၶႃႈ။ ၸဝ်ႈသီႇဝလိ ၶီႇမ၊ ၸဝ်ႈသီႇဝလိ ၶီႇတူဝ်း၊ ၸဝ်ႈသီႇဝလိ ၶီႇပႄႉ။ ဢၼ် ၵူၺ်းၵႃႈ ပေႃးဝႃႈ ၵူဝ်းၵႂၢႆႇၸဝ်ႈသီႇဝလိၼႆႉ သူၸဝ်ႈလူဝ်ႇလွတ်ႈၵႃႇထႃႇၼႆႉ ၵၢင်ၼႂ်ၼႆႉ လွတ်ႈၸဵတ်းၵမ်း ၸဵတ်းၵမ်းၼႃႇ၊ လွတ်ႈၵူႈၼႂ် ၵူႈၼႂ်ၼႃႇ၊ လွတ်ႈၵူႈၼႂ်ၼႃႇ ၵႃႇထႃႇ။ ဢၼ်ၼႆႉ ၸဝ်ႈသီႇဝလိ ဢၼ်ၼႆႉ ၸဝ်ႈသူယႂ်ႇၶႃႈ၊ ၸဝ်ႈသီႇဝလိ ဢၼ်ၼႆႉသမ်ႉ ယူႇၼိူဝ်ၼၵႃးၶႃႈၼႆႉ၊ ယဵပ်ႇၵွင်ႈလင်ၼၵႃးဝႆႉၼေႃႈ။ ၸဝ်ႈသီႇဝလိ ဢၼ်ၼႆႉ ယဵပ်ႇၵွင်ႈလင်ၼၵႃးဝႆႉ။ ယဝ်ႉ ၶွၼ်ႉတဝ်ႉၵေႃႈ ပဵၼ်ၶွၼ်ႉတဝ်ႉၼၵႃးၶႃႈၼႆႉ၊ ၶွၼ်ႉတဝ်ႉၼၵႃး ၼႃႇ ၶွၼ်ႉတဝ်ႉၼၵႃး။ ယဝ်ႉၵေႃႈ ဝႅၵ်ႇၸွင်ႈ၊ ယဝ်ႉၵေႃႈ မီးသပိတ်ႈ မီးသပိတ်ႈ၊ ယဝ်ႉၵေႃႈ မီးထူင်ၼႃႇ မီးထူင်ငိုၼ်းထူင်ၶမ်း၊ ယဝ်ႉၵေႃႈ သပိတ်ႈ ပရိၵ်ႉၶရႃႇပႅတ်ႇပႃး ႁႂ်ႈမီး မၢၵ်ႇၼပ်ႉၼေႃႈ၊ မီးမၢၵ်ႇၼပ်ႉႁေ မီးသပိတ်ႈႁေ ၼႂ်းတႄႉၸုင်ႇၶႃႈၼႆႉ။ ႁႄႇလူဝ်ႇၶႃႈ။ ဢၼ်တႆး မိူဝ်ႈၼႆႉဝၼ်းသဝ် မိူဝ်ႈၽုၵ်ႈဝၼ်းတိတ်ႉ မိူဝ်ႈႁိုဝ်းဝၼ်းၸၼ် ဝၼ်းဢင်းၵၢၼ်း တႆးဝၼ်းဢင်းၵၢၼ်းၼေႃႈ။ ဢေႃႈ ပဵၼ်ဝိူဝ်းထူဝ်းၸွမ်းႁႂ်ႈလႃႇ။ ဝိူဝ်းထူဝ်းၼႆႉၵေႃႈ ဝိူဝ်းထူဝ်းၼႆႉ ပေႃးမီး 73 ၼႆ ႁဵတ်းၵၢၼ်ႁိုဝ်ၼႃႇ ပိူၼ်ႈပေႃးႁၵ်ႉဢေႈ။ ဢေႃႈ ဢဝ်တီႈမၼ်းမီး 73 ၼၼ်ႉၼႃႇ။ ၼႃႇ ဢဝ်တီႈမီး 73 ဢၼ် 73 ႁေ 37 ႁေ ယဝ်ႉၵေႃႈ 27 ႁေ 72 ႁေ 67 ႁေ 76 ႁေၼႆႉ ပိူၼ်ႈၸႂ်ႉၵႄႈၼႃႇ။ ဢဝ်ၶႃႈ လႅၵ်ႈ လႅၵ်ႈႁေ ပေႃးႁဝ်းၺႃး ဢၼ်တီႈပၢင်ၵေႃႈ လႅၵ်ႈပႆ။ ပေႃးၵၢင်ၼႂ်ၸဝ်ႉ ႁဝ်းလုၵ်ႉမႃး ႁဝ်းၵေႃႈလုၵ်ႉ ၵိၼ်ၼမ်ႉႁေ လၢင်ႉၼႃႈ၊ ပေႃးလၢင်ႉၼႃႈ ႁဝ်းၵေႃႈ ဝႆႈၽြႃးပဵၼ်ၸဝ်ႈ ၵၼ်ႇတေႃးၽြႃးပဵၼ်ၸဝ်ႈၼေႃႈ၊ ယဝ်ႉၵေႃႈ ၶၢမ်ႇသိၼ်ႁႃႈ၊ ပေႃးၶၢမ်ႇသိၼ်ႁႃႈၵေႃႈ လွတ်ႈၵႃႇထႃႇၸဝ်ႈသီႇဝလီၼႆႉ ၸဵတ်းၵမ်း၊ ႁဵတ်းၼၼ်တႄႉ ႁၼ်ဢၵျူဝ်း ၶႃႈၼေႃႈ၊ ႁၼ်ဢၵျူဝ်း။ ပေႃးႁဝ်းၶႃႈ သွင်ႇဢၼ်လႂ်ၵေႃႈ ႁဝ်းၵေႃႈလူဝ်ႇလႆႈႁဵတ်းၸွမ်းၸီးၵၢၼ်းၼၼ်ႉၼႃႇ၊ ႁဵတ်းၸွမ်းၸီးၵၢၼ်းမၼ်းၼႃႇ။ ၵူၼ်းပေႃးဢမ်ႇမီးၸီးၵၢၼ်းၼႆ ၶႂ်ႈသွင်ႇႁၢင်ႈသွင်ႇဢႃႈ မၼ်းတေဢမ်ႇပေႃးႁၼ်ဢၵျူဝ်းၶႃႈ။ မၼ်းလူဝ်ႇလႆႈမီးၸီးၵၢၼ်းၶႃႈ။ ၸီးၵၢၼ်းပၵ်းပိူင်ၼႆႉၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ လႆႈ လႆႈ လႆႈၶႃႈ။ ဢၼ် ဢမ်ႇလူဝ်ႇၵေႃႈလႆႈၶႃႈ။ ဢေႃႈၶႃႈ ဢေႃႈၶႃႈ လႆႈၶႃႈ ၶႃႈ ၶႃႈ မႂ်ႇသုင်ၶႃႈ။ ႁဝ်း ပိူၼ်ႈဝႃႈ ယူႇၵျွင်းၵေႃႈယူႇ ပေႃးယူႇၵျွင်းၼႆႉၼႃႇ ပိူၼ်ႈယူႇၼႂ်းဝိၼႄး ပေႃးယူႇၼႂ်းဝိၼႄးၼႆႉ မျၢတ်ႈ ပေႃးပဵၼ်ၵူၼ်းႁိူၼ်းၵေႃႈ လူဝ်ႇမီးသိၼ်ႁႃႈ၊ ပေႃးပဵၼ်ၵူၼ်းသိုၵ်းၵေႃႈ လူဝ်ႇမီးပၵ်းပိူင်လီ။ ပိူၼ်ႈယူႇၸွမ်းပၵ်းၸွမ်းပိူင်ပိူၼ်ႈၼႃႇ ၵူၼ်းသိုၵ်းၼႆႉ။ တႄႇဝႃႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ တႄႇဝႃႈ ပိူၼ်ႈယူႇၵၼ်ပဵၼ်မုၵ်ႉပဵၼ်ၸုမ်းလႆႈၼႃႇ။ ႁဝ်းၶႃႈပဵၼ်ၵူၼ်းႁိူၼ်းၼႆႉသမ်ႉ ၵေႃႉလႂ်ၵေႃႉၼၼ်ႉ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း လူဝ်ႇလႆႈမီးၸီးၵၢၼ်းတင်းၽႂ်တင်းမၼ်းၶႃႈ။ ၸီးၵၢၼ်းၵေႃႈ ပၵ်းပိူင်ၼၼ်ႉၼႃႇၼေႃႈ၊ မီးပၵ်းပိူင်ၼႃႇ။ ပေႃးႁဝ်းတေသွင်ႇၸဝ်ႈဢုပၵုတ်ႈၼႆၵေႃႈ ပေႃးႁဝ်းတိုၼ်ႇမႃးၵႃႈၼႂ် ႁဝ်းၵေႃႈလုၵ်ႉလၢင်ႉၼႃႈ ဝႆႈၽြႃးပဵၼ်ၸဝ်ႈ။ ပေႃးဝႆႈၽြႃးပဵၼ်ၸဝ်ႈ ၶၢမ်ႇသိၼ်ႁႃႈ ယဝ်ႉၵေႃႈ လွတ်ႈၵႃႇထႃႇၸဝ်ႈဢုပၵုတ်ႈ ႁဵတ်းၼႆ ၸင်ႇၵွႆႈႁၼ်ဢၵျူဝ်း။ ပေႃးႁဝ်းသွင်ႇၸဝ်ႈသီႇဝလီႇ ပေႃးႁဝ်းသွင်ႇၸဝ်ႈသီႇဝလီႇၼႆၵေႃႈ ႁဝ်း ၵၢင်ၼႂ်ၸဝ်ႉ ႁဝ်းလုၵ်ႉမႃးၵိၼ်ၼမ်ႉ ႁဝ်းၵေႃႈလၢင်ႉၼႃႈ ယဝ်ႉၵေႃႈ ၵၼ်ႇတေႃးၽြႃးပဵၼ်ၸဝ်ႈ ၶၢမ်ႇသိၼ်ႁႃႈႁေ ပေႃးၶၢမ်ႇသိၼ်ႁႃႈ ၸင်ႇၵွႆႈလွတ်ႈၵႃႇထႃႇၸဝ်ႈၸဵတ်းၵမ်းႁေၼႆ ႁဵတ်းၸိူင်ႉၼႆ တေႁၼ်ဢၵျူဝ်းၶႃႈ တေႁၼ်ၽွၼ်းလီၶႃႈ။ လူဝ်ႇလႆႈမီးၸီးၵၢၼ်းပၵ်းပိူင် ဢမ်ႇဝႃႈယူႇပဵၼ်ၵူၼ်းႁိူၼ်းၵေႃႈယဝ်ႉ ပဵၼ်ၵူၼ်းသိုၵ်းၵေႃႈယဝ်ႉ ပဵၼ်ၵူၼ်းၵျွင်းၵေႃႈယဝ်ႉ။ ပေႃးပဵၼ်ၵူၼ်းၵျွင်း ဢၼ်ၼၼ်ႉတႄႉ ပိူၼ်ႈၵႂႃႇယူႇၼႂ်းသင်ႇၵၢၼ်းၼႆႉ ၸီးၵၢၼ်းပိူၼ်ႈၶဵင်ႈၼႃႇ ၸီးၵၢၼ်းပိူၼ်ႈၶဵင်ႈ ပိူၼ်ႈႁဵတ်းဝႆႉၼႃႇ ၸီးၵၢၼ်းပိူၼ်ႈၼႃႇ။ ၼႂ်းဝိၼႄးပိူၼ်ႈၵေႃႈမီး 227 ၶေႃႈ သဵင်ႈၵႃႈသမ်ႉ ၸီးၵၢၼ်းၼႂ်းဝတ်ႉၼႂ်းၵျွင်းသမ်ႉ တေလႆႈၸွမ်းထႅင်ႈ။ တႄႇဝႃႈ ၵူၼ်းယူႇၵျွင်းၼႆႉ ပိူၼ်ႈမီးၸီးၵၢၼ်းလီ။ ပေႃးပဵၼ်ၵူၼ်းသိုၵ်းၼႆၵေႃႈ ပေႃးၵႂႃႇသွၼ်ၵၢၼ်သိုၵ်းၼႆႉ ၼင်ႇႁိုဝ်တူဝ်ၶိင်းႁဝ်းတေမီးႁႅင်းၵႅၼ်ႇၶႅင်ၼၼ်ႉ ၵၢင်ၼႂ်ၸဝ်ႉၼႆႉ ပိူၼ်ႈလုၵ်ႉလဵၼ်ႈလၢႆးၸိူင်းၼႃႇ 2 ၸူဝ်ႈမူင်း ႁဵတ်းႁႂ်ႈတူဝ်ၶိင်းႁဝ်းၵႅၼ်ႇၶႅင်မီးႁႅင်း ပိူၼ်ႈၵေႃႈ ႁဵတ်းႁႂ်ႈမီးၸီးၵၢၼ်းၼၼ်ႉၼႃႇ။ ပေႃးမီးၸီးၵၢၼ်းၼႆၵေႃႈ ပိူၼ်ႈၵေႃႈၶိုၼ်ႈယႂ်ႇမႂ်ႇသုင်ၶႃႈ။ ၵမ်းၼႃႈ တေယွၼ်းၸိုဝ်ႈမႃးၼႆ တေတွၵ်ႇတူၺ်းၵွၼ်ႇ တေတွၵ်ႇတူၺ်းၵွၼ်ႇဝႃႈ ပဵၼ်ၼႆႉ ပဵၼ်ပီၼႆႉ ပဵၼ်ၵိုတ်းၵႃႈႁိုဝ်ၼႃႇ။ ၵလေး ၼႃႇမႄႇ ပေႇၶိၼ်ႇလု 1384 ၼႃႇ 1384 ဢဝ်ၸဵတ်းၵိၼ်ၼႃႇ ၸဵတ်းၼိုင်ႈၸဵတ်း ၵိုတ်းႁူၵ်း 68 63 ၵိုတ်းႁႃႈ 54 ၶုၼ်တူင်ႇလီ 21 ၶုၼ်လီ 21 ၶုၼ်ငႃးလီ 35 ၶုၼ်ၶျဝ်ႈလီ 22 ၶုၼ်ၶုၼ်လီ 29 ၶုၼ်ၶုၼ်လီ 29 49 50 ၵိုတ်းတူဝ်ႁူၵ်း ပီၼႆႉၵိုတ်းတူဝ်ႁူၵ်းၼေႃႈ။ တူႇ ၵီႇ ပွႆႇ ဢွင်ႇ လၢၼ်ႇ ထူႇ ၸိတ်ႉ။ ၵူၼ်းၵိူတ်ႇဝၼ်းတၼင်းလႃႇ ၶႂ်ႈလႆႈၸိုဝ်ႈ ၸၢႆးၶမ်းလႅင်ၼႆႉၼႃႇ ပဵၼ်ၵူၼ်းၸၢႆးႁႃႉ ၵူၼ်းယိင်း။ ၵူၼ်းၸၢႆးၼႆႉ ၵူၼ်းယိင်း ပေႃးပဵၼ်ၵူၼ်းၸၢႆးၵေႃႈ ၸၢႆးၶမ်းလႅင် ၸၢႆးၶမ်းလႅင်။ ပေႃးပဵၼ်ၵူၼ်းယိင်းၵေႃႈ ပေႃးပဵၼ်ၵူၼ်းယိင်းၵေႃႈ ၼၢင်းလိူၼ်ၶမ်းၼႆလႄႈၼႃႇ။ ၵူၼ်းယိင်းၼႆႉ ၵူၼ်းၸၢႆး ပီၼႆႉ ဢဝ် 1384 ယဝ်ႉၵေႃႈ ဢဝ်ၸဵတ်းၵိၼ်ၼႃႇ။ ပေႃးဢဝ်ၸဵတ်းၵိၼ်ၼႆႉ ၸဵတ်းၼိုင်ႈၸဵတ်း ၵိုတ်းႁူၵ်း 68 63 54 49 ၵိုတ်းတူဝ်ႁူၵ်း တူႇ ၵီႇ ပွႆႇ ဢွင်ႇ လၢၼ်ႇ ထူႇ ၸိတ်ႉၼႃႇ။ တမီးၵေႃႈ ၼၢင်းလိူၼ်ၶမ်းၶႃႈၼႃႇ ၼၢင်းလိူၼ်ၶမ်း။ ၼၢင်းလိူၼ်ၶမ်းၶႃႈ။ ဝၼ်းထီႉ 2 1 လိူၼ် ဢဝ်ႁိၼ်သီၶႆး ၵႂႃႇတၢင်းပုၼ်ႉလုၵ်ႈ ၵႂႃႇတၢင်းသၢမ်ႁွင်ႈဢႃႈ။ ဢဝ်ၶႃႈ မၼ်းၵိူတ်ႇ လိူၼ်ထီႉ 1 ၶႃႈ မႅၼ်ႈဢႃႈ။ ဢၼ်ၼၼ်ႉဢႃႈ ဢဝ်ၼၢင်းလိူၼ်ၶမ်းၼၼ်ႉၼႃႇ ၵိူတ်ႇဝၼ်းတၼင်းလႃႇ။ ပေႃးဢမ်ႇၶႂ်ႈလႆႈလိူၼ်ၶမ်းၵေႃႈ ဢဝ် တၢင်ႇတီႈယႃႇလဝၼႃႇ တၢင်ႇတီႈယႃႇလဝ တၢင်ႇတီႈတူဝ်ဢ တၢင်ႇတီႈတူဝ် သ တူဝ်ႁ တူဝ်ပ တူဝ်ၽ လႆႈမူတ်းၼႃႇ။ ပေႃးပဵၼ်တူဝ်ယႃႇလဝၵေႃႈ ဢဝ်ၼၢင်းယုမ်ႉဝၼ်းၼႆႉ ၼၢင်းယုမ်ႉဝၼ်းၼႃႇ ၼၢင်းယုမ်ႉဝၼ်း။ ၼၢင်းယုမ်ႉလႅင်း ၼၢင်းယွတ်ႈလႅင်း ၼၢင်းယွတ်ႈ ၼၢင်းယွတ်ႈ ၼၢင်းလွတ်ႈ ၼၢင်းလွတ်ႈ ၼၢင်းယွတ်ႈၼႃႇ ၼၢင်းယွတ်ႈဝၼ်း ၼႆၼႆၵေႃႈလႆႈၼႃႇ။ မၼ်းပဵၼ်တူဝ်ထွၵ်ႈၼႃႇ။ တၢင်ႇၸိုဝ်ႈၼႆႉ တၢင်ႇလႆႈတီႈဢထိပတိ တၢင်ႇတီႈရႃႇၸႃႇ တၢင်ႇတီႈဢသိူၵ်ႈ တၢင်ႇတီႈဢထုၼ်း လႆႈၵႃႈၼၼ်ႉၵူၺ်းၼႃႇ။ တၢင်ႇၸိုဝ်ႈၼႃႇ တၢင်ႇၸိုဝ်ႈၼႆႉ ဢယေးယႂ်ႇ။ ပေႃးၽႂ်ၵိူတ်ႇပီလႂ်ၵေႃႈ ဢဝ်ၸဵတ်းၵိၼ် ပေႃးဢဝ်ၸဵတ်းၵိၼ်ႁေၵေႃႈ ဢၼ်တီႈတူၵ်း ပႅင်ႇၵ မရၼ ပုတ်ႉတိၼၼ်ႉၼႃႇ ယႃႇပေတၢင်ႇလႃးလႃးၼႃႇ။ တီႈဢၼ်တူၵ်းပုတ်ႉတိ ပႅင်ႇၵ မရၼၼႆႉ ယႃႇပေတၢင်ႇ။ မၢၼ်ႈၼႆႉ ပိူၼ်ႈတေတၢင်ႇၸိုဝ်ႈၼႆႉ ပိူၼ်ႈတၢင်ႇၶိုၼ်ႈလၢႆလၢႆ မၢၼ်ႈၼႆႉ ၶဝ်တၢင်ႇၸွမ်းသပုတ်ႉ ပဵၼ်သပုတ်ႉၶဝ် မၢၼ်ႈၼႆႉ ၶဝ်တေဢဝ်သၢမ်တူဝ်။ ပေႃးဢမ်ႇၼၼ်ၵေႃႈ တၢင်ႇသွင်တူဝ်ၼႆႉၵေႃႈ ၶဝ်တၢင်ႇဢဝ်တီႈဢထိပတိ ဢထုၼ်း ဢသိူၵ်ႈ ရႃႇၸႃႇၼႆႉ မၢၼ်ႈၼႆႉ။ တႄႉလႄႈ မၢၼ်ႈၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင် ပဵၼ်ၸဝ်ႈ ပဵၼ်ၶုၼ် မၢၼ်ႈၼႆႉ လၵ်းလႅမ်ၼႃႇ လႅတ်းသႅဝ်းၼႃႇ ဢုပ်ႉပိူင်ႇၼိူဝ်ၶၢင် ၼိူဝ်ယၢင်း ၼိူဝ်ၶျၢင်း ၼိူဝ်မွၼ်း ၼိူဝ်တႆး ၶဝ်ပဵၼ်ဢၢႆႈၸွၵ်ႇၸၢင်ႈပႅတ်ႉလႅၼ်ပိူၼ်ႈၵူၺ်း ၶဝ်ၸင်ႇပေႃးလႆႈဢုပ်ႉဝၢၼ်ႈဢုပ်ႉမိူင်းဢႃႈ။ ၶဝ်ဢမ်ႇလႆႈတိုၵ်းၽႂ်ၼႃႇ ၶဝ်လႅၼ်ဢဝ်လၢႆလၢႆၵူၺ်း ၶဝ်လႅတ်း ၶဝ်လၵ်း ပေႃးဝႃႈၶဝ်တၢင်ႇၸိုဝ်ႈၶဝ်ၼႆ ၶဝ်တၢင်ႇၶႅမ်ႉၼႃႇ။ တၢင်ႇၸိုဝ်ႈမၢၼ်ႈၼႆႉ မၢၼ်ႈၼႆႉ ပိူၼ်ႈမေႃတၢင်ႇၸိုဝ်ႈ ၵျေႃႇၼႆႇ ဝိၼ်းၼႆႇ ဢွင်ႇၼႆႇ ၽူင်းၼႆႇ တႄႉလႄႈ မၢၼ်ႈၼႆႉ ပိူၼ်ႈမီးၸိုဝ်ႈ ပိူၼ်ႈၼႆႉမီးၽုင်းတင်းၶူဝ်း။ တႆးႁဝ်းၼႆႉ တၢင်ႇၸိုဝ်ႈၼႆႉ ၸူးငၢႆႈၼႃႇ။ ဢၢႆႈၼုၼႆဝႃႈ မၼ်းပွင်ႇႁၢင်ႈဢႃႈ ဢၢႆႈၼု မၼ်းမီးဢၼ်ၽဵတ်း မၼ်းမီးတၶူဝ်းသေ ဢၢႆႈၼုၼႆႉၼႃႇ။ ဢၢႆႈၵူႇ ဢၢႆႈပၢၼ်း ဢၢႆႈသႃႇ ထွမ်ႇတႄႉလႄႈ တၶူဝ်းမီးၵႃႈလႂ် ၸိုဝ်ႈဢၼ်ဝႃႈမႃးၼႆႉ ဢၢႆႈၵူႇၼႆႉ ပဵၼ်ၵူႇမွၵ်ႇၵူၺ်း ဢမ်ႇၸႂ်ႈ၊ ပဵၼ်ၵူၼ်းၸၢႆး ၸင်ႇဝႃႈတၢင်ႇဢၢႆႈၵူႇ၊ ပဵၼ်ၵူႇမွၵ်ႇၵူၺ်းဢႃႈ၊ မၼ်းမီးၽုင်းတၶူဝ်းဢႃႈ၊ မၼ်းမီးၽလင်းဢႃႈ၊ မၼ်းမီးႁႅင်းဢႃႈ။ ဢၢႆႈၼု ပဵၼ်ၵူၼ်းၸၢႆး ဝႃႈတၢင်ႇဢၢႆႈၼု၊ ၼုၼႆႉ မီးၽလင်း မၼ်းမီးလႆႈ ၼႃႇ မၼ်းဢမ်ႇမီး။ မၼ်းႁဵတ်းႁိုဝ်ၵေႃႈ မၼ်းဢမ်ႇမီးလႆႈ မၼ်းဢမ်ႇပေႉပိူၼ်ႈလႆႈ။ ပေႃးဝႃႈ ထၢတ်ႈႁႅင်းၼႆႉ မၼ်းဢမ်ႇမီး။ ထၢတ်ႈဢၼ်ဝႃႈၼၼ်ႉ မၼ်းမိူၼ်ၸိူင်ႉမၢၵ်ႇၽိတ်ႉၼၼ်ႉၼႃႇ။ မၢၵ်ႇၽိတ်ႉၼႆႉ လုၵ်ႈလဵၵ်ႉလဵၵ်ႉၵေႃႈၽဵတ်း လုၵ်ႈယႂ်ႇယႂ်ႇၵေႃႈၽဵတ်းၼႃႇ။ ၵူၼ်းတၢင်ႇၸိုဝ်ႈၼႆႉ ပိူၼ်ႈတၢင်ႇႁႂ်ႈမီးၽုင်းတၼ်းၶူဝ်း တၢင်ႇၸိုဝ်ႈႁႂ်ႈမီးၽုင်းတၼ်းၶူဝ်း။ မိူၼ်ၸိူင်ႉၸိုဝ်ႈပႃႇလိၼႆႉ ၶႅမ်ႉဢိူဝ်ႈ။ ပေႃးဝႃႈတၢင်ႇသုရိယၼႆႉ သုရိယၼႆႉ ပွင်ႇဝႃႈပဵၼ်တႃဝၼ်းၼေႃႈ။ သုရိယၼႆႉ ပွင်ႇဝႃႈပဵၼ်တႃဝၼ်းၼေႃႈ။ တၢင်ႇၸိုဝ်ႈၼႆႉ ယႃႇပေလႃႈလီႈတၢင်ႇ ၵွပ်ႈပိူဝ်ႈပဵၼ်ၼႃႇမပိင်ႇၺၢပ်ႈ။ ပေႃးဝႃႈလႆႈတၢင်ႇမႅၼ်ႈယဝ်ႉၼႆၼႆႉ ပေႃးပိူၼ်ႈႁွင်ႉႁဝ်းၼႆ ႁဝ်းလႆႈႁိူဝ်ႈတိၵ်းတိၵ်းဢႃႉ။ ပိူၼ်ႈတၢင်ႇဝႃႈႁိုဝ်ၵေႃႈ ႁဝ်းလႆႈႁိူဝ်ႈတိၵ်းတိၵ်းဢႃႉ။ ၵွပ်ႈပိူဝ်ႈၼၼ်ၼႃႇ ယႃႇပေလႃႈလီႈတၢင်ႇ။ သရႃႇယုၺ်း ပေႇပႃႇတလူင် ဢဝ်ၸိုဝ်ႈတႆးၵေႃႈ ၼၢင်းယွတ်ႈ ၼၢင်းယွတ်ႈယုမ်ႉၼၼ်ႉၼႃႇ ၼၢင်းယွတ်ႈယုမ်ႉၼၼ်ႉၼႃႇ ဢဝ်ၸိုဝ်ႈတႆးၵေႃႈ ယွတ်ႈယုမ်ႉ ယွတ်ႈၼႆႉၵေႃႈ ၼၢင်းယိင်းၼႆႉ ဢူၼ်ႈဢွၼ်ႇ မီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ပိူၼ်ႈႁွင်ႉဝႃႈ ယွတ်ႈဢႃႉ။ ယွတ်ႈၼႆႉၼႃႇ ၼၢင်းယိင်းၼႆႉ ႁၢင်ႈလီၸွမ်း ဢူၼ်ႈဢွၼ်ႇၶဝ်ၵူၺ်း။ ၵူၼ်းယိင်းၼႆႉၵေႃႈ လႆႈမီးတူဝ်ယဵၼ်ႇငႄႈ သူပ်းယဵၼ်ႇငႄႈ ၸႂ်ယဵၼ်ႇငႄႈ ၵေႃႉၼၼ်ႉပဵၼ်ၵူၼ်းႁၢင်ႈလီလိူဝ်ပိူၼ်ႈဢႃႉ။ ၵူၼ်းမီးပိင်ႇၺႃႇၵႃႈႁိုဝ်ၵေႃႈယဝ်ႉ လူဝ်ႇလႆႈမီးလွင်ႈယဵၼ်ႇငႄႈယူႇ။ ၵူၼ်းယိင်းၼႆႉ မၼ်းၵိုၵ်းၶဝ်မႃးၼႃႇ။ ၵူၼ်းၸၢႆးၼႆႉ လူဝ်ႇလႆႈမီးတၢင်းႁတ်းႁၢၼ် လႅတ်းသႅဝ်း။ ပေႃးဝႃႈၵႃႈၶႂ်ႈမီးပိင်ႇၺႃႇ ပေႃးဢမ်ႇမီးတၢင်းႁတ်းႁၢၼ်ၵေႃႈ မၼ်းဢမ်ႇလႅပ်ႈၵူၼ်းၸၢႆးၵေႃႈ။ ၵူၼ်းၸၢႆးၼႆႉ မၼ်းပဵၼ်ထမ်ႇမၸၢတ်ႈတူၺ်းလေႃႈ။ ပေႃးပဵၼ်တူဝ်သတ်းၼႆႉၼႃႇ တူဝ်ပေႃႈၼႆႉ ၵႅတ်ႇၶႄၽေးၼႃႇ ပေႃးမီးၽေးမႃး တူဝ်ပေႃႈၼႆႉ ပေႃးႁဝ်းႁၼ်ၵႆႇပေႃႈတင်းၵႆႇမႄႈၼႆလႄႈ ၵႆႇပေႃႈၼႆႉ ၵႅတ်ႇၶႄႁႄႉၵင်ႈၽေးတင်းၽုင်ဢႃႉ ၵႃႈပဵၼ်ၵႆႇမႄႈတင်းသဵင်ႈ ပွင်ႉၵႃႈတတ်းၵႃႈတိတ်းၼႆႉ ၵႆႇပေႃႈလမ်းၵမ်းလဵဝ်။ ၵူၼ်းၸၢႆးႁဝ်းၵေႃႈ လူဝ်ႇပဵၼ်ၵူၼ်းႁတ်းႁၢၼ်လႅတ်းသႅဝ်း လူဝ်ႇလႆႈမီးသတိပိင်ႇၺႃႇၼႃႇ။ ၵူၼ်းဝၼ်းၸၼ် တၢင်ႇဝႃႈ ၼွင်ႉႁွမ်ၼူၼ်း ၸွင်ႇမႅၼ်ႈၶႃႈ။ ဢၼ်ၼႆႉ ပေႃးလုၵ်ႈၶႂ်ႈတူၺ်း လုၵ်ႈတွင်ႈတႅမ်ႈဝၼ်းၵိူတ်ႇ ပဵၼ်ပီမၢၼ်ႈလူင်းမႃး။ ပီမၢၼ်ႈၼႆႉ ပိူၼ်ႈဝႃႈ 1300 ၵႃႈႁိုဝ်ၼၼ်ႉၼႃႇၼေႃႈ ႁဝ်းၵိူတ်ႇၼၼ်ႉၼႃႇ 1300 ၵႃႈႁိုဝ်ၼႆႉ ႁဝ်းၵိူတ်ႇ ပိူၼ်ႈတေလႆႈဢဝ်ပီၵိူတ်ႇမၢၼ်ႈၼၼ်ႉ မႃးတင်ႈပဵၼ်ပီၵိူတ်ႇ ႁႂ်ႈၸင်ႇၵွႆႈတူၺ်းလႆႈၼႃႇ။ မိူင်းထႆးၶဝ်ၵေႃႈ ဢဝ်ၸိူင်ႉၼႆၵေႃႈယဝ်ႉ။ မိူင်းထႆးၶဝ်ၵေႃႈ ဢဝ်ပီၵိူတ်ႇ ၵူၺ်းၵႃႈ ၶဝ်ဢမ်ႇႁွင်ႉဝႃႈ ပီၵိူတ်ႇမၢၼ်ႈ၊ ၶဝ်ႁွင်ႉဝႃႈ ၸုတ်ႇသၵရၢတ်ႈၼႆဢေႃႈ။ ၶဝ်ႁွင်ႉဝႃႈ ပီသၢင်းၵျၢၼ်ႇၼႃႇ၊ ပီသၢင်းၵျၢၼ်ႇ ပီဢၼ်ပိူၼ်ႈလဵၼ်ႈၼမ်ႉသၢင်းၵျၢၼ်ႇ ပေႃးထိုင်လိူၼ် 5 ပိူၼ်ႈလႅၵ်ႈပီၵၼ်။ မၢင်ၶေႃႈမၢင်တီႈၵေႃႈ ႁွင်ႉဝႃႈ ပီၽၢမ်းၼႃႇ၊ ပီၽၢမ်းၼႆၵေႃႈႁွင်ႉၼႃႇ။ ပိူၼ်ႈၵေႃႈဢဝ်မိူၼ်ၼင်ႇတႆးႁဝ်းၵေႃႈ ဢၼ် ဢဝ်ပီမၢၼ်ႈၼႃႇလုၵ်ႈ ဢဝ်ပီမၢၼ်ႈ 1300 ၵႃႈႁိုဝ်ၼႆႉ ပေႃးၶႂ်ႈတူၺ်းဝႃႈ ၸိုဝ်ႈႁဝ်းၼႆႉ တေပဵၼ်ၸိူင်ႉႁိုဝ် ၵမ်းၼႆႉ ၼႆႉပဵၼ်လၢႆးတၢင်ႇၸိုဝ်ႈ ပိူၼ်ႈတေလႆႈတူၺ်းၸိူင်ႉၼႆၶႃႈ။ ဢၼ်ၼႆႉပဵၼ်လၢႆးတၢင်ႇၸိုဝ်ႈ ၼႂ်းၶၢဝ်းတၢင်း 100 ပီၶႃႈ။ ၼႂ်းၶၢဝ်းတၢင်း 100 ပီ ၽႂ်လႂ်ၵိူတ်ႇမႃးတီႈလႂ်ၵေႃႈ တေလႆႈတူၺ်းႁႂ်ႈတၢင်ႇ ႁႂ်ႈမၼ်းယူႇတီႈဢထိပတိ ယူႇတီႈဢထုၼ်း ယူႇတီႈဢသိူၵ်ႈ ယူႇတီႈရႃႇၸႃႇ ၸိူင်ႉၼႆၶႃႈ။ တၢင်ႇၸိုဝ်ႈၼႆႉ ပေႃးၽႂ်တၢင်ႇပဵၼ်ဢထုၼ်း ပေႃးၼႆၵေႃႈ တေၶိုၼ်ႈယႂ်ႇမႂ်ႇသုင် တေႃႇၸူဝ်ႈသၢၵ်ႈ။ ပေႃးၽႂ်တၢင်ႇပဵၼ်ဢသိူၵ်ႈ ပေႃးၼႆၵေႃႈ ပဵၼ်သထေး။ ပေႃးၽႂ်တၢင်ႇၸိုဝ်ႈပဵၼ်ဢထိပတိၼႆၵေႃႈ ပဵၼ်ၸဝ်ႈ ပဵၼ်ၶုၼ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ ပေႃးၽႂ်တၢင်ႇၸိုဝ်ႈပဵၼ်ရႃႇၸႃႇၼႆၵေႃႈ လႆႈပဵၼ်ၵူၼ်းၵိၼ်ငိုၼ်းလိူၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃႈမႄႈပီႈၼွင်ႉၶဝ် တၢင်ႇၸိုဝ်ႈၼႆႉ ႁႂ်ႈသူၸဝ်ႈတူၺ်းမႁႃႇပုတ်ႈတႅင်ႇယဝ်ႉ ၸင်ႇၵွႆႈတၢင်ႇၼႃႇ။ ယႃႇပေတၢင်ႇ ပုတိ ပုတိတပေႃး မႃးၵျေႃႇၸေႃးၼႆဝႃႈ မၢၼ်ႈဝႃႈ ပုတိၼႆႉ မၼ်းလီ မၼ်းၸိုဝ်ႈသဵင်လူႉ ၸိုဝ်ႈသဵင်မဵၼ် ၸိုဝ်ႈသဵင်ၼဝ်ႈ။ ယႃႇပေတၢင်ႇပႅင်ႇၵႃႉ။ ပႅင်ႇၵႃႉၼႆႉ ပွင်ႇဝႃႈ လူႉလႅဝ် ပေႃးမီးယဝ်ႉၶိုၼ်းၽၢၼ် ပေႃးမီးယဝ်ႉၶိုၼ်းၽၢၼ် ႁႂ်ႈၼႆဝႃႈ တၢင်ႇပႅင်ႇၵႃႉ။ ယႃႇပေတၢင်ႇမရၼၼႃႇ။ ပေႃးတၢင်ႇမရၼၼႆႉ ၸဵဝ်းတၢႆ ဢသၢၵ်ႈပွတ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေတၢင်ႇလႃးလႃးၼႃႇ ၸိုဝ်ႈၼႆႉ။ ပေႃးဝႃႈၶႂ်ႈတၢင်ႇၸိုဝ်ႈၵေႃႈ ႁႂ်ႈထၢမ်သြႃႇ တၢင်ႇတီႈဢထုၼ်း ၼႂ်းမႁႃႇပုတ်ႈတႅင်ႇ ႁႂ်ႈယူႇဢထုၼ်း ယူႇဢထိပတိ ယူႇရႃႇၸႃႇ ယူႇဢသိူၵ်ႈ ၸိူင်ႉၼႆၶႃႈ။ 1357 1357 1357 ၼႆႉ ၵိုတ်းတူဝ်ႁူၵ်းၼေႃႈ။ တူႇ ၵီႇ ပွႆႇ ၵူၼ်းဢၼ်ၸိုဝ်ႈဝႃႈ ၼၢင်းၶမ်းၵျႃႇ 1357 ၼႆႉ တၢင်ႇၸိုဝ်ႈ ၺႃးမရၼၶႃႈ။ တၢင်ႇၸိုဝ်ႈ ၺႃးမရၼ။ ပေႃးၵူၼ်းတၢင်ႇၸိုဝ်ႈ ၺႃးမရၼၼႆႉ ပေႃးမီးၵေႃႈ ၶိုၼ်းသဵင်ႈၶိုၼ်းၼႃႇ၊ တၢင်းပဵၼ်ယေႃးၵႃႇၵေႃႈ ၵိုင်ႉၵၢင်ႉပဵၼ်ၼႃႇ၊ ၵိုင်ႉၵၢင်ႉပဵၼ်၊ ပေႃးပဵၼ်ၵေႃႈ တူၵ်းၸႂ်။ မၢင်ၵေႃႉၵေႃႈ ဢသၢၵ်ႈဢမ်ႇယၢဝ်းၶႃႈ၊ ပေႃးဝႃႈ တၢင်ႇၺႃးမရၼလႄႈ တၢင်ႇၸိုဝ်ႈၺႃးမရၼၶႃႈ။ ယႃႇပေတၢင်ႇတီႈမရၼ၊ ႁႂ်ႈၵႂႃႇတၢင်ႇတီႈဢထုၼ်း ဢသိူၵ်ႈ ဢထိပတိ ရႃႇၸႃႇ ၸိူဝ်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၵေႃႉဢၼ်ၸိုဝ်ႈဝႃႈ ၼၢင်းၶမ်းၵျႃႇ 1357 ၵူႈၼႆႉ ႁႂ်ႈလႅၵ်ႈၸိုဝ်ႈႁႂ်ႈၼႃႇ။ ႁႂ်ႈလႅၵ်ႈၸိုဝ်ႈ ႁႂ်ႈလႅၵ်ႈၶိုၼ်ႈပဵၼ်ဢထိပတိ၊ ႁႂ်ႈလႅၵ်ႈၶိုၼ်ႈပဵၼ်ဢထုၼ်း၊ ႁႂ်ႈလႅၵ်ႈၶိုၼ်ႈပဵၼ်ရႃႇၸႃႇ တေလႆႈပဵၼ်ၶုၼ်။ ပေႃးလႅၵ်ႈၶိုၼ်ႈတီႈဢရႃႇၸႃႇၼႆႉ တေပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပဵၼ်ၸဝ်ႈပဵၼ်ၶုၼ်။ ပေႃးလႅၵ်ႈၶိုၼ်ႈဢသိူၵ်ႈၵေႃႈ တေပဵၼ်သထေး။ ပေႃးလႅၵ်ႈၶိုၼ်ႈဢထုၼ်းၵေႃႈ တေလီၵူႈမဵဝ်း။ ပေႃးလႅၵ်ႈၶိုၼ်ႈဢထိပတိၵေႃႈ မီးၽုင်းထၼ်းၶူဝ်း မီးပႃႇရမီႇ မီးဢမ်ႇၼၢတ်ႈ ၼႆၶႃႈ။ ၵူၼ်းတၢင်ႇၸိုဝ်ႈၼႆႉ ၶဝ်ဢမ်ႇႁူႉၼႃႇ၊ ၵမ်ႈၽွင်ႈၼႆႉ ၶဝ်လႃႈလီႈတၢင်ႇ။ ပေႃးၵိူတ်ႇမႃး ၺႃးဝၼ်းၽိတ်းၵေႃႈဝႃႈ ဢၢႆႈၽိတ်း ဢေးၽိတ်းၼႆ ပိူၼ်ႈလီဝႃႈၼႃႇ၊ ပိူၼ်ႈလီဝႃႈလႃးလႃး။ မၼ်းပဵၼ်ၼႃႇမပိင်ႇၺၢပ်ႈ။ ပေႃးႁဝ်းတၢင်ႇၸိုဝ်ႈၵူၼ်းၵေႃႉၼၼ်ႉ မၼ်းတေလႆႈၶၢမ်ႇတၢမ်ၵႂႃႇတေႃႇၸဝ်ႈသၢၵ်ႈ။ ၵေႃႉဢၼ်တၢင်ႇတႄႉဝႃႈငၢႆႈငၢႆႈ ဢေးၽိတ်း မၼ်းၵိူတ်ႇၺႃးဝၼ်းၽိတ်း၊ ဢၢႆႈၽိတ်း မၼ်းၵိူတ်ႇၺႃးဝၼ်းၽိတ်း။ ဢၵျွင်းဝႃႈၽိတ်းၼၼ်ႉ မၼ်းၵႂႃႇတူၵ်းၺႃးတီႈလႂ်ၼႆ ႁဝ်းတေဢမ်ႇႁူႉၼေႃႈ။ ပေႃးၵႂႃႇတူၵ်းမႅၼ်ႈပုတိၼႆၵေႃႈ ပုတိတပေႃး မႃးၵျေႃႇၸေႃးၼႆဝႃႈ မၼ်းတေဢမ်ႇၵျေႃႇလႆႈ တေႃႇၸဝ်ႈသၢၵ်ႈမၼ်းၼႆႉ မၼ်းဢမ်ႇၵျေႃႇလႆႈပွၵ်ႈၼႆၼႃႇ။ ပေႃးၵႂႃႇတူၵ်းပုတိၼႆႉ ပေႃးၵႂႃႇတူၵ်းပႅင်ႇၵႃႉၼႆၵေႃႈ လူႉလႅဝ် လူႉလႅဝ်လႅဝ် တေႃႇၸဝ်ႈသၢၵ်ႈဢႃႈ လႆႈၶၢမ်ႇတၢမ်ႇ။ ၸင်ႇဝႃႈ ပိူၼ်ႈဝႃႈ ပေႃးဢမ်ႇႁူႉၵေႃႈ ယႃႇပေႁဵတ်းသြႃႇ၊ ပေႃးဢမ်ႇႁူႉၵေႃႈ ယႃႇပေႁဵတ်း၊ ပေႃးဢမ်ႇႁူႉၵေႃႈ ယႃႇပေလၢတ်ႈၼၼ်ႉၼႃႇ။ ပေႃးလၢတ်ႈၵႂႃႇၼႆၼႆႉ ၵေႃႉလၢတ်ႈမၼ်းတႄႉ လၢတ်ႈၵႂႃႇ တိင်ႇသပၢႆး တိင်ႇထုၵ်ႇၸႂ်မၼ်းၼႆႉ တိင်ႇထုၵ်ႇၸႂ်။ ၵူၺ်းၼင်ႇ တေၵႂႃႇပဵၼ်ၽွၼ်းလီတေႃႇၵူၼ်းၵေႃႉၼၼ်ႉႁိုဝ် တေၵႂႃႇပဵၼ်ၽွၼ်းၸႃႉတေႃႇၵူၼ်းၵေႃႉၼၼ်ႉႁိုဝ်ၼႆ ႁဝ်းဢမ်ႇႁူႉဢထိပ်ႉပႄႇမၼ်းၼႃႇ။ ၵေႃႈၼၼ်ၼႆႉ ယႃႇပေလႃႈလီႈလၢတ်ႈ။ ပိူၼ်ႈမႃးတၢင်ႇၸိုဝ်ႈၵေႃႈ ယႃႇပေလႃႈလီႈတၢင်ႇ။ ပေႃးဢမ်ႇႁူႉမႁႃႇပုတ်ႈတႅင်ႇၼႆ ယႃႇပေတၢင်ႇၸိုဝ်ႈလႃးလႃး။ ပိူၼ်ႈလႆႈဢဝ်မႁႃႇပုတ်ႈတႅင်ႇတၢင်ႇၶႃႈ။ ပေႃးႁဝ်းၵိူတ်ႇမႃး မႁႃႇပုတ်ႈတႅင်ႇၼႆႉ မၼ်းမီးလႄႈ တေႃႇၸဝ်ႈသၢၵ်ႈၵေႃႈ မၼ်းမီးလႄႈ။ ပေႃးပဵၼ်သဵၼ်ႈတၢင်းၵူတ်ႉၼႆႉ မီးႁႅင်းသိုဝ်ႈၵေႃႈလႆႈ။ တႄႇဝႃႈ မႁႃႇပုတ်ႈတႅင်ႇၼႆႉ မၼ်းမီးလႄႈ မၼ်းတေလႆႈၵႂႃႇၸွမ်းၼၼ်ႉၼႃႇ။ ပေႃးၵိူတ်ႇမႃးယဝ်ႉ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ယၢမ်းၵိူတ်ႇ မၼ်းတူၵ်းၽၢၵ်ႈမႃးၼႆ တေလႆႈၵႂႃႇၸွမ်း တေႃႇၸဝ်ႈသၢၵ်ႈၵူၼ်းၵေႃႉၼၼ်ႉၼႃႇ။ ပေႃးႁဵတ်းတၢင်းလီ ၵေႃႈၸၢၵ်ႇၼၵ်းပဵၼ်ဝဝ်၊ ပေႃးႁဵတ်းတၢင်းမိူၵ်ႈ ၵေႃႈၶၢမ်ႇတၢမ်တဵမ်တဵမ်။ ဢၼ်ၼၼ်ႉတႄႉ ယူႇတီႈ တေႁဵတ်းတၢင်းလီႁႃႉ တေႁဵတ်းတၢင်းမိူၵ်ႈၼႆ ၵူၼ်းႁဝ်းၵေႃႈ မၼ်းၵိူတ်ႇမႃးယဝ်ႉ လိူၵ်ႈဢဝ်ႁင်းၵူၺ်းၼႃႇ။ ၶႃႈၽွင်ႈၵိူတ်ႇမႃးၵေႃႈ ႁဵတ်းတၢင်းလီတိၵ်းတိၵ်း ဝႆႈၽြႃးတိၵ်းတိၵ်း ၼပ်ႉမၢၵ်ႇတိၵ်းတိၵ်း ပဵၼ်ၵူၼ်းလီ။ ၶႃႈၽွင်ႈၵိူတ်ႇမႃးၵေႃႈ ၽြႃးၵေႃႈဢမ်ႇဝႆႈ သိၼ်ၵေႃႈဢမ်ႇၶၢမ်ႇ ယူႇၵႃႈပွင်ႇၵႃႈပဵၼ် ၸိူင်ႉၼၼ်ၵေႃႈ မၼ်းမီးၼႃႇ ၵူၼ်းႁဝ်း။ ဢၼ်ၼႆႉ တူၺ်းပၼ်ၼၢင်းၶမ်းၵျႃႉၼေႃႈ လႅၵ်ႈၸိုဝ်ႈႁဵတ်းၼႃႇ လႅၵ်ႈၸိုဝ်ႈႁဵတ်းၼႆႉ ပေႃးသြႃႇၶဵၼ်ၶိုၼ်ႈမႃးၼႆႉ 1349 ၼေႃႈ၊ 1349။ ၵိုတ်းတူဝ်ႁႃႈ။ 1349 ၼႆႉ ၵိုတ်းတူဝ်ႁႃႈ၊ ၵိုတ်းတူဝ်ႁႃႈဝႃႈ ၼၢင်းထွၼ်းသႃႇ။ ၼၢင်းထွၼ်းသႃႇၼႆႉ ၵႃႈၸူဝ်ႈပဵၼ်ၵူၼ်းမႃးၼႆႉ တၢင်းလီတၢင်းႁၢႆႉၼႆႉ လႆႈၶၢမ်ႇတၢမ်ႇၶဝ်ႈၶိုင်ႈၵၼ်ႁႃႉ။ လီၵေႃႈဢမ်ႇလီတႄႉ ၵျေႃႇၵေႃႈဢမ်ႇၵျေႃႇတႄႉတႄႉ၊ ၵျေႃႇၵေႃႈဢမ်ႇလႆႈၵျေႃႇႁိုင်ၶႃႈ။ ၵွပ်ႈပိူဝ်ႈဝႃႈ တၢင်ႇၸိုဝ်ႈၼႆႉ တႃႇတူဝ်ၼိုင်ႈလီ တႃႇတူဝ်ၼိုင်ႈႁၢႆႉ၊ တႃႇၼၢင်းထွၼ်းၼႆႉလႆႈလီဢိူဝ်ႈ။ ပေႃးဝႃႈသႃႇၼႆႉ ၼႆႉတူၵ်းၵႂႃႇတႂ်ႈၽႃႇတိၼ်ၸဝ်ႈၵဝ်ႇဢႃႈ၊ တူၵ်းၵႂႃႇတႂ်ႈၽႃႇတိၼ်ၸဝ်ႈ ၸဝ်ႈၶိုၼ်းယဵပ်ႇၶိုၼ်းၸိုဝ်ႈၶိုၼ်းၼႃႇ။ ပေႃးဝႃႈတၢင်ႇၸိုဝ်ႈဝႃႈ ၼၢင်းထွၼ်းၼႆ လၢႆလၢႆတႄႉ ပဵၼ်သထေး။ ပေႃးဝႃႈၼၢင်းထွၼ်းသႃႇၼႆႉ ၼႆႉ သႃႇၼၼ်ႉၼႃႇ တူၵ်းတႂ်ႈၽၢတ်ႇတိၼ်ၸဝ်ႈၵဝ်ႇၶိုၼ်း။ မၼ်းပွင်ႇဝႃႈ ၸဝ်ႈၵဝ်ႇၶိုၼ်းယဵပ်ႇတိၼ် ၸဝ်ႈၵဝ်ႇၶိုၼ်းယဵပ်ႇၸိုဝ်ႈၸဝ်ႈၵဝ်ႇဝႆႉ ဢမ်ႇၶိုၼ်ႈယႂ်ႇလႆႈၶႃႈ။ ပေႃးဝႃႈ ၵျေႃႇႁႃႉၼႆၼႆႉ ပဵၼ်ၵူၼ်းမႃးၼႆႉ ၵျေႃႇၶႃႈ ၵျေႃႇၼိုင်ႈၵႅပ်ႉၼိုင်ႈၵမ်း မၼ်းဢမ်ႇၵျေႃႇႁိုင်ၶႃႈ မၼ်းဢမ်ႇၵျေႃႇၶၢဝ်းယၢဝ်း မၼ်းၵျေႃႇလႆႈၼိုင်ႈၵႅပ်ႉၼိုင်ႈပႅပ်ႉ ၼိုင်ႈၵမ်းၼိုင်ႈၵႅပ်ႉ ႁဵတ်းၼၼ်ၵူၺ်း ၼႆၶႃႈ။ ၸိုဝ်ႈတၢင်ႇ လီတူဝ်ၼိုင်ႈ ႁၢႆႉတူဝ်ၶႃႈ ၵေႃႈၼႆႉ ႁႂ်ႈပႅတ်ႈသႃႇ ဢဝ်ၼၢင်းထွၼ်းလၢႆလၢႆၼႃႇ ဢဝ်ၼၢင်းထွၼ်းလၢႆလၢႆတႄႉ မႅၼ်ႈၶႃႈ။ ၵေႃႈၼႆႉ ၵႂႃႇထႅင်ႈၵေႃႉၶႃႈၼႃႇ။ ဢၼ်ၼႆႉ မီးပီၵိူတ်ႇၶႃႈ ၵေႃႈၼႆႉ မီးပီၵိူတ်ႇ။ ဢၼ်ၼႆႉ မီးပီၵိူတ်ႇ တႄႉ မီးၸိုဝ်ႈၼေႃႈ။ မီး လူဝ်ႇတႅမ်ႈၸေးၸေးၼႃႇ တင်းၸိုဝ်ႈ တင်းပီၵိူတ်ႇ တင်းဝၼ်းၵိူတ်ႇ တႅမ်ႈၸွမ်းၵၼ်မႃး။ ပေႃးၼွၼ်းၽၼ်တူဝ်ၵဝ်ႇတၢႆ ပဵၼ်သင် တေလႆႈယူႇလီၵိၼ်ဝၢၼ်ၶႃႈ။ တင်ႈတႄႇၼႆႉၵႂႃႇ တေယူႇလီၵိၼ်ဝၢၼ် ပၢႆးယူႇလီတေၶႅမ်ႉၶႃႈ။ 1358 ၸိုဝ်ႈဝႃႈ မေႃႁွမ်။ 1358 ၵိုတ်းတူဝ်ၸဵတ်း။ ထူႇ ၸိတ်ႉ တူႇ ၵီႇ ပွႆႇ ဢွင်ႇ လၢၼ်ႇ။ ၸိုဝ်ႈဝႃႈ မေႃႁွမ် ထူႇ ၸိတ်ႉ တူႇ။ ၵူၼ်းၵိူတ်ႇ 1358 ၸိုဝ်ႈဝႃႈ မေႃႁွမ် ဢၼ်ၼႆႉလီၶႃႈ လီတႄႉတႄႉၶႃႈ။ တေပဵၼ်ပေႃႈလဵင်ႉပိူၼ်ႈ တေပဵၼ်မႄႈလဵင်ႉပိူၼ်ႈ တေပဵၼ်ႁူဝ်ၼႃႈပိူၼ်ႈ တေပဵၼ်ၵူၼ်းမီးတပႄးတပၢၼ်းၼမ်ၶႃႈ။ တေမီးလုၵ်ႈၼွင်ႉၼမ်ၶႃႈ။ မိူဝ်းၼႃႈမႃး တေပဵၼ်မႄႈလဵင်ႉပိူၼ်ႈၶႃႈ။ ၼႆႉၸိုဝ်ႈလီၶႃႈ မႅၼ်ႈမဵဝ်းၶႃႈ။ မေႃ ဢၼ်ၼႆႉယူႇဢထုၼ်းၶႃႈ ထုၼ်းဢွင်ႇမႅင်ႇၵူႈမဵဝ်းၶႃႈ ဢထုၼ်းၼႆႉ။ ႁွမ်ၼႆႉသမ်ႉ ယူႇတီႈလႃႇၸႃႇၶႃႈ ပဵၼ်ၸဝ်ႈပဵၼ်ၶုၼ်ၶႃႈ။ ယူႇပဵၼ်ၶုၼ် ယူႇပဵၼ်ပေႃႈလဵင်ႉပိူၼ်ႈ ယူႇပဵၼ်မႄႈလဵင်ႉပိူၼ်ႈၶႃႈ။ ဢၼ်ၼႆႉၵုသူဝ်ႇလီၶႃႈၼႃႇ။ ၼၢင်းမေႃႁွမ်ၼႆႉ မႅၼ်ႈယဝ်ႉၶႃႈ လီယဝ်ႉၶႃႈ။ ဢၼ်ၼႆႉလီတႄႉတႄႉၶႃႈၼေႃႈ။ ဢၼ်ၼႆႉ ဢမ်ႇပႃးပီၵိူတ်ႇၶႃႈ။ ၼၢင်းႁွမ်ၽွင်း ဢမ်ႇပႃးပီၵိူတ်ႇ ဢမ်ႇတူၺ်းလႆႈၶႃႈၼႃႇ။ ပေႃးၶႂ်ႈတူၺ်း တွင်ႈတႅမ်ႈပီၵိူတ်ႇ ပဵၼ်ပီမၢၼ်ႈၶႃႈ။ ယဝ်ႉၵေႃႈ ဝၼ်းၵိူတ်ႇ ယဝ်ႉၵေႃႈ ၸိုဝ်ႈ။ 1300 ၵႃႈႁိုဝ် ၼႆၼၼ်ႉၼႃႇ ပီမၢၼ်ႈၼႃႇ 1300။ ပေႃး 1900 ၼႆႉ ပဵၼ်ပီဢင်းၵိတ်ႉၶႃႈ။ 1349 ၸိုဝ်ႈဝႃႈ ၼူၼ်းသႅင်။ 1349 ၵိုတ်းတူဝ်ႁႃႈ ၼူၼ်းသႅင်။ ဢၼ်ၼႆႉ ယဵပ်ႇၸိုဝ်ႈၸဝ်ႈၵဝ်ႇၶိုၼ်းၶႃႈ။ ႁႂ်ႈတၢင်ႇၸိုဝ်ႈဝႃႈ ၼူၼ်း လၢႆလၢႆၵူၺ်းၶႃႈ။ ဢၼ်သႅင် ဢၼ်ဝႃႈၼၼ်ႉ ဢမ်ႇလႆႈလႃးလႃး။ ပေႃးၵႂႃႇလူႇၵႂႃႇတၢၼ်း ႁႂ်ႈသႂ်ႇၸိုဝ်ႈဝႃႈ ၼၢင်းၼူၼ်း တူဝ်လဵဝ်ၶႃႈ။ ပေႃးဝႃႈ ၼၢင်းၼူၼ်းၼႆတႄႉ ပဵၼ်သထေး ယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း မီးငိုၼ်းမီးၶမ်း တေႃႇၸူဝ်ႈဢသၢၵ်ႈဢႃႈ။ ပေႃးဝႃႈ သႅင်ၼႆတႄႉ ၶိုၼ်းယဵပ်ႇ ၶိုၼ်းၸိုဝ်ႈႁဝ်းဢႃႈ။ သႅင်ၼႆႉ တူၵ်းတႂ်ႈၽၢတ်ႇတိၼ်ၶႃႈ။ ဢမ်ႇလီၸႂ်ႉၼႃႇ ဢမ်ႇလီၸႂ်ႉလႃးလႃး သႅင်ၼၼ်ႉ။ ႁႂ်ႈဢဝ်ၸိုဝ်ႈဝႃႈ ၼူၼ်း တူဝ်လဵဝ်ၵေႃႈပေႃးၶႃႈ။ ၵိူတ်ႇ 1349 ၶႃႈ ၸိုဝ်ႈႁွင်ႉဝႃႈ ၼူၼ်း မႅၼ်ႈၼေႃႈၶႃႈ။ ဢဝ်သႅင်ပႅတ်ႈႁဵတ်းၼႃႇ ယႃႇပေၸႂ်ႉသႅင်။ 1342 ဝၼ်းၸၼ် ၶမ်းၶႆႇ။ 1342 ၵိုတ်းတူဝ်ႁႃႈ။ ၵူၼ်းၵိူတ်ႇ 1342 ၸိုဝ်ႈႁွင်ႉဝႃႈ ၶမ်းၶႆႇ ဢၼ်ၼႆႉလီၶႃႈ။ ဢၼ်ၼႆႉၸိုဝ်ႈလီၶႃႈ ပဵၼ်ဢထိပတိ။ ဢထိပတိၼႆႉလီၶႃႈ။ ဢေႃႈၶႃႈ။ ႁႄႇလူဝ်ႇၶႃႈ။ ယိၼ်းၼေႃႈ။ တႆႈ ပေႃးၸႃႉတႆႈပၼ်ၼၼ်ႉ ပေႃးဝႃႈ မိူဝ်ႈၼိုင်ႈ ဝၼ်းဢင်းၵၢၼ်းၼႆႉ တေတႆႈထႅင်ႈဢၼ်ၼၼ်ႉၼႃႇ။ တဵၼ်းၵေႃႈ ပႆႇမူတ်း ဝၼ်းဢင်းၵၢၼ်း တေသိုပ်ႇတႆႈထႅင်ႈ။ ဢေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢၼ်ၼႆႉ တႅမ်ႈမႃးဢမ်ႇၸႂ်ႈၶႃႈ။ ပေႃးၶႂ်ႈတႅမ်ႈပဵၼ်ပီမၢၼ်ႈ 1300 ၵႃႈႁိုဝ် ယဝ်ႉၵေႃႈ ၵိူတ်ႇဝၼ်းသင် ၸိုဝ်ႈဝႃႈႁိုဝ်ၼႆၶႃႈ။ တႅမ်ႈသၢမ်မဵဝ်းၼႆၶႃႈၼႃႇ။ ပေႃးၸိူင်ႉၼၼ် တူၺ်းပၼ်လႆႈၶႃႈ။ 1346 ၸိုဝ်ႈႁွင်ႉဝႃႈ မျႃႉ မျႃႉၼေႃႈ။ 1346။ ၵိုတ်းတူဝ်သွင် ၸိုဝ်ႈႁွင်ႉဝႃႈ မျႃႉ။ ၵီႇ ဢွႆႇ ဢွင်ႇ လၢၼ်ႇ ထူႇ ၸိတ်ႉ တူႇ။ ဢၼ်ၼႆႉ ၸိုဝ်ႈၼႆႉ တႅမ်ႈတၢင်ႇဝႆႉ ၽိတ်းဝႆႉၶႃႈဢေႃႈ။ ၸိုဝ်ႈ ၵူၼ်းၵိူတ်ႇ 1346 တၢင်ႇၸိုဝ်ႈဝႃႈ မျႃႉၼႆႉ မျႃႉၼႆႉ တူၵ်းမရၼၶႃႈ။ ပေႃးတူၵ်းမရၼၼႆႉ ဢသၢၵ်ႈဢမ်ႇယၢဝ်းၶႃႈၼေႃႈ၊ ဢသၢၵ်ႈဢမ်ႇယၢဝ်းၶႃႈ။ တၢင်ႇၸိုဝ်ႈၼႆႉ တၢင်ႇပဵၼ်မရၼဝႆႉၶႃႈ။ ယဝ်ႉၵေႃႈ တူၵ်းတႂ်ႈၽၢႆႇတိၼ်တင်းမူတ်းၶႃႈ။ ဢၼ်ၼႆႉ လူဝ်ႇလႅၵ်ႈၸိုဝ်ႈၶႃႈၼႃႇ။ ၵိူတ်ႇဝၼ်းသုၵ်း 1335 ၸိုဝ်ႈႁွင်ႉ ၼၢင်းတၢၼ်းၸွႆႇ။ 1335 ၵေႃႈ ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈ ၼၢင်းတၢၼ်းၸွႆႇ ၼၢင်းတၢၼ်းၸွႆႇ။ ၵူၼ်းၵိူတ်ႇ 1335 ၼၼ်ႉ ၸိုဝ်ႈႁွင်ႉဝႃႈ ၼၢင်းတၢၼ်းၼႆ လၢႆလၢႆၵေႃႈ ပဵၼ်သထေးၶႃႈ။ ၼၢင်းတၢၼ်းလၢႆလၢႆၼႆႉ ပဵၼ်သထေး။ ပေႃးသႂ်ႇပႃးသွႆၼႆႉ ယဵပ်ႇတိၼ် ၽႃႇတိၼ်ၶိုၼ်း ယဵပ်ႇၶိုၼ်း ၸိုဝ်ႈၸဝ်ႈၵဝ်ႇၶိုၼ်းၶွၼ်ၶႃႈ။ ပေႃးၼၼ်ၼႆ လူဝ်ႇလႅၵ်ႈၸိုဝ်ႈပႅတ်ႈ ဢဝ်ၸိုဝ်ႈၼၢင်းတၢၼ်းၵူၺ်းၶႃႈ။ ၼၢင်းတၢၼ်းသွႆၼၼ်ႉ ၸႂ်ႉဢမ်ႇလႆႈၶႃႈ။ ပေႃးသႂ်ႇပႃးသွႆ ပေႃးၼႆ တူၵ်းတႂ်ႈၽႃႇတိၼ်ၸဝ်ႈၵဝ်ႇၶိုၼ်း ၸဝ်ႈၵဝ်ႇၶိုၼ်း ယဵပ်ႇၶိုၼ်းၸိုဝ်ႈၸဝ်ႈၵဝ်ႇၶႃႈ။ မၼ်းၶိုၼ်ႈယႂ်ႇလႆႈၶႃႈၼေႃႈ။ ၵႃႈၼၼ်ႉၶႃႈ။ 1351 ၶု ၵိူတ်ႇဝၼ်းဢင်းၵၢၼ်း 1351 ၵိူတ်ႇဝၼ်းဢင်းၵၢၼ်း ၵိုတ်းတူဝ်ၸဵတ်း ၵိုတ်းတူဝ်ၸဵတ်း ၸိုဝ်ႈႁွင်ႉဝႃႈ ၸၢႆးသႅင်သႃႇ ၸိုဝ်ႈႁွင်ႉဝႃႈ သႅင်သႃႇ။ ဢၼ်ၼႆႉမႅၼ်ႈၼႃႇၶႃႈ။ ဢၼ်ၼႆႉ ၵူၼ်းၵိူတ်ႇ 1351 ဝၼ်းဢင်းၵၢၼ်း ၸိုဝ်ႈႁွင်ႉဝႃႈ သႅင်သႃႇ။ ဢၼ်ၼႆႉမႅၼ်ႈၼႃႇၶႃႈ။ ဢၼ်ၼႆႉပဵၼ်ၵူၼ်းမီးၶႃႈၼႆႉ ပဵၼ်ၵူၼ်းမၢၵ်ႈၵူၼ်းမီး တေပဵၼ်မႄႈလဵင်ႉပိူၼ်ႈ တေပဵၼ်ပေႃႈလဵင်ႉပိူၼ်ႈ တေမီးငိုၼ်းမီးၶမ်းၼမ် တေမီးလုၵ်ႈၼွင်ႉၼမ် တပႄးတေၼမ် ဢႃႇယုယိုၼ်းယၢဝ်းၶႃႈ ယူႇလီၵိၼ်ဝၢၼ် မီးပႃႇရမီႇ မီးဢမ်းၼၢတ်ႈတဵမ်တဵမ်ၶႃႈၼႆႉ။ ပေႃးဝႃႈ ယႃႇၸၵေႃႈပႃး ထုင်းသႆး ဢထုၼ်းၵေႃႈပႃး။ တၢင်ႇၸိုဝ်ႈၺႃး ဢထုၼ်းလႄႈ ရႃႇၸႃႇၶႃႈ။ လႆႈဝႃႈလီတႄႉတႄႉၶႃႈၼေႃႈ။ လႆႈတင်းသွင်တီႈၶႃႈ။ ရႃႇၸႃႇ ပဵၼ်ၸဝ်ႈပဵၼ်ၶုၼ်ၶႃႈ။ ဢထုၼ်း ပွင်ႇဝႃႈလီၵူႈမဵဝ်းၶႃႈ။ ဢၼ်ၼႆႉၶႅမ်ႉဢေႃႈၶႃႈ။ ၵူၼ်းၵိူတ်ႇ 1351 ၶု ဝၼ်းဢင်းၵၢၼ်း ၸိုဝ်ႈသဵင် ၼၢင်းသႅင်သႃႇ ဢၼ်ၼႆႉၶႅမ်ႉဢေႃႈၶႃႈ။ ၸၢႆးသႅင်သႃႇၵေႃႈလီ ၼၢင်းသႅင်သႃႇၵေႃႈလီၼႃႇ မၼ်းတိုၼ်းမႅၼ်ႈၼႃႇၶႃႈၼႃႇ ၶႅမ်ႉဢေႃႈ။ 1332 ဝၼ်းသုၵ်း ၼၢင်းထူၺ်းၶမ်း။ 1320 ၵေႃႈတူဝ်သီႇ။ လၢၼ်ႇထူႇၸိတ်ႉ တူႇၵီႇပွႆႇဢွင်ႇ ၵူၼ်းၵိူတ်ႇ 1332 ၶု။ ၵိူတ်ႇ 1332 ၶု။ 1332 ၶု ၵေႃႈတူဝ်သီႇၶႃႈ။ ၵေႃႈတူဝ်သီႇၼႆႉ ၸိုဝ်ႈႁွင်ႉဝႃႈ ၼၢင်းထူၺ်းၶမ်း။ ဢၼ်ၼႆႉ ယဵပ်ႇၸိုဝ်ႈဝႆႉၶႃႈဢေႃႈ၊ ယဵပ်ႇၸိုဝ်ႈဝႆႉၶႃႈ။ ဢၼ်ၼႆႉ လူဝ်ႇလႅၵ်ႈၸိုဝ်ႈၶႃႈ။ ၵူၼ်းၵိူတ်ႇ 1332 ၶု ၼၢင်းထူၺ်းၶမ်းၼႆႉ လူဝ်ႇလႅၵ်ႈၸိုဝ်ႈၶႃႈၼႃႇ။ မၼ်းတတူင်တူၵ်းမရၼၶႃႈ။ တူၵ်းမရၼၼႆႉ ဢသၢၵ်ႈဢမ်ႇယၢဝ်းၶႃႈၼေႃႈ။ ယဝ်ႉၵေႃႈ ႁႂ်ႈလႅၵ်ႈၸိုဝ်ႈ ႁႂ်ႈၵႂႃႇတၢင်ႇတီႈဢထုၼ်း တၢင်ႇတီႈဢသိူၵ်ႈ တၢင်ႇတီႈယႃႇၸႃႇ တၢင်ႇတီႈဢထိပတိၶႃႈၼႃႇ။ ႁႂ်ႈလႅၵ်ႈၸိုဝ်ႈႁႂ်ႈၶႃႈၼႃႇ။ ပေႃးဢမ်ႇမေႃလႅၵ်ႈၵေႃႈ ထၢမ်သလႃႇ သလႃႇလႅၵ်ႈပၼ်ၵေႃႈလႆႈၶႃႈ။ ၵူၼ်းၵိူတ်ႇ 1345 ၶု၊ ၵူၼ်းၵိူတ်ႇ 1345 ၶု ၸိုဝ်ႈႁွင်ႉဝႃႈ ၸၢႆးလႃႉမိၼ်ႉ။ ဢၼ်ၼႆႉ လႅၵ်ႈၸိုဝ်ႈႁေၼႃႇ၊ လႅၵ်ႈၸိုဝ်ႈႁေ။ ပေႃးဝႃႈ ၸိုဝ်ႈၼႆႉ တၢင်ႇၺႃးတီႈမရၼ၊ ပေႃးတၢင်ႇၺႃးတီႈမရၼၼႆႉ ဢသၢၵ်ႈဢမ်ႇယၢဝ်း။ တၢင်ႇၸိုဝ်ႈၼႆႉ ႁႂ်ႈၵႂႃႇတၢင်ႇတီႈ ဢထုၼ်း ဢထိပတိ ယႃႇၸႃႇ ဢသိူၵ်ႈ ၵႃႈၼၼ်ႉၵူၺ်းၶႃႈ။ ဢထုၼ်းၼႆႉ ပွင်ႇဝႃႈ လီၵူႈမဵဝ်း၊ ဢသိူၵ်ႈၼႆႉ ပွင်ႇဝႃႈ ပဵၼ်သထေး၊ ဢထိပတိၼႆႉ မီးဢမ်းၼၢတ်ႈ မီးပႃႇရမီႇ၊ ယႃႇၸႃႇၼႆႉ ပွင်ႇဝႃႈ ပဵၼ်ၸဝ်ႈပဵၼ်ၶုၼ်ၶႃႈ ၼႃႇ။ ပေႃးၽႂ်တၢင်ႇၸိုဝ်ႈ ႁႂ်ႈၵႂႃႇတၢင်ႇတီႈ ယႃႇၸႃႇ ဢထိပတိ ဢထုၼ်း ဢသိူၵ်ႈ ၵႃႈၼၼ်ႉၵူၺ်းၶႃႈၼႃႇ။ 1361 ၶု တၼင်းလႃႇ ၶိၼ်ႇဢွင်ႇ။ 61 61 ၵေႃႈ တူဝ်သၢမ်။ ၵိူတ်ႇ 1361 ၼႆႉ ၵိူတ်ႇတူဝ်သၢမ်ၶႃႈ။ ၸိတ်ႉတူႇၵီႇပွႆး ဢွင်ႇလၢၼ်ႇထူႇ ၸိုဝ်ႈတၢင်ႇႁွင်ႉဝႃႈ ၼၢင်းၶိၼ်ႇဢွင်ႇၼႃႇၶႃႈ။ ၼၢင်းၶိၼ်ႇဢွင်ႇ ၶိၼ်ႇဢွင်ႇ ဢၼ်ၼႆႉလီဢေႃႈၶႃႈ ဢၼ်ၼႆႉလီဢေႃႈ။ ဢွင်ႇၼႆႉပဵၼ်ရႃႇၸႃႇ ပဵၼ်ၸဝ်ႈပဵၼ်ၶုၼ်ၶႃႈ။ ၶိၼ်ႇၼႆႉပဵၼ်ဢထုၼ်း ဢွင်ႇမႅင်ႇၵူႈမဵဝ်းၶႃႈ။ ဢၼ်ၼႆႉလီဢေႃႈၶႃႈၼႃႇ။ ၵူၼ်းၵိူတ်ႇ 1361 ၶု 1361 ၶု ယဝ်ႉၵေႃႈ ၵိူတ်ႇတူဝ်သၢမ်ၶႃႈ။ ဢၼ်ၼႆႉ မႅၼ်ႈဢေႃႈၶႃႈ လီဢေႃႈၶႃႈၼႃႇ ယိၼ်းၸူမ်းၸွမ်းၶႃႈ။ ၵိူတ်ႇ 1357 ၸိုဝ်ႈႁွင်ႉဝႃႈ ၸၢႆးသႅင်ၸိင်ႇ ၸၢႆးသႅင်ၸိင်ႇ တၢင်ႇလႆႈဢေႃႈၶႃႈ ဢၼ်ၼႆႉလႆႈဢေႃႈၶႃႈ ပေႃးဝႃႈ ၸသၺ ယူႇတီႈဢထိပတိၶႃႈ။ ၸသၺ ယူႇတီႈဢထိပတိ ဢၼ်ၼႆႉတၢင်ႇမႅၼ်ႈဢေႃႈၶႃႈ။ 1352 ဝႃႈ 1352 ၵိူတ်ႇတူဝ်ၼိုင်ႈ ၵိူတ်ႇတူဝ်ၼိုင်ႈၼေႃႈ။ 1352 ၵိူတ်ႇတူဝ်ၼိုင်ႈ ၼၢင်းသႅင်ၸိင်ႇ ၵိူတ်ႇတူဝ်ၼိုင်ႈ ၼၢင်းသႅင်ၸိင်ႇ မႅၼ်ႈယဝ်ႉၶႃႈ။ တၢင်ႇမႅၼ်ႈယဝ်ႉၶႃႈ ၼၢင်းသႅင်ၸိင်ႇ မႅၼ်ႈယဝ်ႉ။ သႅင်ၼႆႉပဵၼ်ရႃႇၸႃႇ ပဵၼ်ၸဝ်ႈပဵၼ်ၶုၼ်ၶႃႈ။ ၸိင်ႇၼႆႉပဵၼ်ဢသိူၵ်ႈ ပဵၼ်သထေးၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ ပေႃႈမႄႈပီႈၼွင်ႉၶဝ် တူၺ်းၸိုဝ်ႈႁႂ်ႈၼႆလီၼႃႇ။ ၵူၼ်းမိူင်းထႆးၼႆႉ တီႈမိူင်းထႆးၼႆႉၼႃႇ ပိူၼ်ႈလႅၵ်ႈၸိုဝ်ႈ ပိူၼ်ႈဝႃႈ ပိၼ်ႇၸိုဝ်ႈ ပိူၼ်ႈပိၼ်ႇတိၵ်းတိၵ်းၶႃႈ။ ပိူၼ်ႈၼႃႈထိုဝ်ၼႃႇ ပိူၼ်ႈၼႃႈထိုဝ်။ ၵူၼ်းမၢင်ၵေႃႉၼႆႉ ၼႃႈထိုဝ်ၼႃႇ တင်ႈတႄႇၵိူတ်ႇမႃးၼႆႉ ဢမ်ႇတူၺ်းၸိုဝ်ႈႁႂ်ႈပွၵ်ႈ တေႃႇထိုင်ပေႃးထဝ်ႈၵေႃႈ ဢမ်ႇတူၺ်းဢႃႈ ၸိုဝ်ႈသဵင်ၼႆႉ လီႁႃႉဢမ်ႇလီၼႆႉ ဢမ်ႇၸူးတူၺ်းပွၵ်ႈၼႃႇ။ တႄႇၵူၼ်းမိူင်းထႆးၼႆႉ ပိူၼ်ႈလႅၵ်ႈၸိုဝ်ႈၶႃႈ။ ပိူၼ်ႈလႅၵ်ႈတိၵ်းတိၵ်းၶႃႈၼႃႇ ၼင်ႇႁိုဝ်တေလီၼၼ်ႉ။ လူဝ်ႇလႆႈ ၵူၼ်းႁဝ်းၼႆႉ လူဝ်ႇလႆႈတိုၼ်ႇၼႃႇ လူဝ်ႇလႆႈတိုၼ်ႇတူဝ်တိုၼ်ႇၸႂ် လူဝ်ႇလႆႈလႅၵ်ႈလၢႆႈ ပၢႆးဝူၼ်ႉၸဝ်ႈၵဝ်ႇ လူဝ်ႇလႆႈလႅၵ်ႈလၢႆႈ ဢၼ်ၸဝ်ႈၵဝ်ႇဝူၼ်ႉဝႃႈ တေလီတေႃႇတူဝ်ၸဝ်ႈၵဝ်ႇ ၸိုဝ်ႈသဵင်ၼင်ႇႁိုဝ်တေလီ ၵေႃႈထၢမ်သြႃႇႁႂ်ႈတၢင်ႇဢၼ်လီလီမၼ်းၼႃႇ။ တၢင်းႁဵတ်းၵေႃႈ လူဝ်ႇႁဵတ်းလွင်ႈလီ၊ တၢင်းလၢတ်ႈၵေႃႈ လူဝ်ႇလၢတ်ႈလွင်ႈလီ၊ တၢင်းဝူၼ်ႉၵေႃႈ လူဝ်ႇဝူၼ်ႉလွင်ႈလီ၊ ၸိုဝ်ႈသဵင်ၵေႃႈ လူဝ်ႇပဵၼ်ၸိုဝ်ႈသဵင်လီ မီးမင်ႇၵလႃႇလီ ယဝ်ႉၵေႃႈ မီးႁႅင်း မီးၽုင်းတၼ်းၶူဝ်း မီးဢမ်းၼၢတ်ႈ မီးပႃႇရမီႇ ၸိူင်ႉၼၼ်ၵွၼ်ႇၼႃႇ ၼႃႇ။ ၶႃႈ ပွၵ်ႈၼႆႉ ၶဝ်ၼႃႇထိုဝ်ၼႃႇ ဢၼ်သွၼ်ပိင်ႇၺႃႇၵေႃႈ ၸၼ်ႉသုင်ၼႃႇ မေႃၵေႃႈမေႃၼမ်ၼႃႇ ၵူၺ်းၵႃႈ ၶဝ်သမ်ႉလိုမ်းတူၺ်းပႅတ်ႈ ဢၼ်ၸိုဝ်ႈၶဝ်ၼၼ်ႉၼႃႇ ၶဝ်ဢမ်ႇၶိုၼ်ႈယႂ်ႇလႄႈ ၶဝ်ဢမ်ႇၶိုၼ်ႈယႂ်ႇလႄႈ ၶဝ်မီးၼႃႇ ၶဝ်ဢမ်ႇၶိုၼ်ႈယႂ်ႇလႄႈ ၶဝ်မေႃပိင်ႇၺႃႇၼမ်ထူၼ်ႈဢႃႉ ၸၼ်ႉလိၵ်ႈၶဝ်သုင်ထူၼ်ႈဢႃႉ ၵူၺ်းၵႃႈ ၶဝ်လိုမ်းတူၺ်းၸိုဝ်ႈၶဝ် ပေႃးမႃးတွၵ်ႇတူၺ်းၸိုဝ်ႈၶဝ်ၼႆႉ တူၵ်းတႂ်ႈၽႃႇတိၼ်ၶဝ်ၶိုၼ်းဢႃႉ။ ၶဝ်တႄႉ ပိင်ႇၺႃႇၶဝ်တႄႉယႂ်ႇၼႃႇ ၵူၺ်းၵႃႈ ၵူၼ်းၵေႃႉၼႆႉ ဢမ်ႇႁိူဝ်ႈႁိူင်း ဢမ်ႇႁိူဝ်ႈႁိူင်း ဢမ်ႇမီးၽုင်းတၼ်းၶူဝ်းသင် ပေႃးဝႃႈၶဝ်ၶိုၼ်းယဵပ်ႇၸိုဝ်ႈၶဝ်ဝႆႉၼႃႇ ၼေႃႈ။ ၵူၼ်းၵိူတ်ႇ 1358 ဢၼ်ၼႆႉ လႅၵ်ႈၸိုဝ်ႈႁေၶႃႈၼႃႇ။ ၵူၼ်းၵိူတ်ႇ 1358 ၵိူတ်ႇဝၼ်းသဝ် ၸိုဝ်ႈဝႃႈ ၸၢႆးၼုမ်ႇ ဢၼ်ၼႆႉ လႅၵ်ႈၸိုဝ်ႈႁေ ၸိုဝ်ႈၼုမ်ႇၼႆႉ တူၵ်းၼႂ်းဝၢင်ႈၶႃ ၸိုဝ်ႈၼုမ်ႇၼႆႉ တူၵ်းၼႂ်းဝၢင်ႈၶႃ ၸိုဝ်ႈသူၸဝ်ႈၼႆႉ တၢင်ႇၶိုၼ်းၼႂ်းဝၢင်ႈၶႃသူၸဝ်ႈၼႆႉၼႃႇ။ ၵမ်းတႄႉလူး ဝၢင်ႈၶႃၼႆႉ မီးသင်ဢႃႈ ၼႂ်းဝၢင်ႈၶႃၼႆႉ ၵမ်းတႄႉ ႁင်းၽႂ်မၼ်းဢႃႈ။ ၵူၼ်းၸၢႆးၵေႃႈ ၵမ်းတႄႉလႆႈယူႇ၊ မႄႈယိင်းၵေႃႈ ၵမ်းတႄႉလႆႈယူႇ၊ ၵမ်းတႄႉ ၶွင်ၽႂ်ၶွင်မၼ်းၵူၺ်းလူး၊ ၵမ်းတႄႉ ၶွင်တူဝ်ၵဝ်ႇဢႃႈ။ ၼႂ်းဝၢင်ႈၶႃၼႆႉ မီးသင်ဢႃႈ။ ပိူၼ်ႈလီတၢင်ႇၸိုဝ်ႈၼႃႇ၊ သူၵႂႃႇတၢင်ႇၸိုဝ်ႈသူ သႂ်ႇၼႂ်းဝၢင်ႈၶႃသူၶိုၼ်းဢႃႈ။ ႁိူဝ်ႉလၢႆလၢႆၵူၺ်း။ ၵိူတ်ႇမႃးပဵၼ်ၵူၼ်းၼႆႉ ႁိူဝ်ႉၼႃႇ ယၢပ်ႇၼႃႇ ႁိူဝ်ႉၼမ်လိူဝ်ပိူၼ်ႈ ယၢပ်ႇၼမ်လိူဝ်ပိူၼ်ႈ။ ပေႃးႁဝ်းဢမ်ႇၸူးသလၢတ်ႇတူၺ်းၼႆ ပဵၼ်ၼႆၼႃႇ။ ၼႆႉ ၸိုဝ်ႈသူၼႆႉ တၢင်ႇၶိုၼ်းၼႂ်းဝၢင်ႈၶႃသူၸဝ်ႈၼႆႉ ယူႇၼႂ်းဝၢင်ႈၶႃသူၸဝ်ႈ တဵမ်တဵမ်ဢႃႈၼႆႉ။ လႅၵ်ႈၸိုဝ်ႈႁေၼႃႇ လႅၵ်ႈၸိုဝ်ႈႁေ ယႃႇပေတၢင်ႇ။ ၼႂ်းဝၢင်ႈၶႃၼႆႉ ပိူၼ်ႈဢမ်ႇတၢင်ႇၵူၺ်း ၸိုဝ်ႈၵူၼ်းၼႆႉ၊ တႂ်ႈၽႃႇတိၼ်ၵေႃႈ ပိူၼ်ႈဢမ်ႇတၢင်ႇၵူၺ်း တွင်းဝႆႉလႃႈ။ ၵႂၢမ်းမၢၼ်ႈၼႆႉ ပိူၼ်ႈ မိူဝ်ႈႁဝ်းၵႂႃႇသွၼ် ပႆတၢင်ႇမိူင်းမၢၼ်ႈ ပိူၼ်ႈဝႃႈ တၢင်ႇၸိုဝ်ႈၼႆႉၼႃႇ တိပ်ႉပိၼ်ႇဢွၵ်ႉၵႃႉ ယႃႇတႄးသွၵ်ႈ ၼႆဝႃႈ။ ၵႂၢမ်းမၢၼ်ႈဝႃႈ တိပ်ႉပိၼ်ႇဢွၵ်ႉၵႃႉ ယႃႇတႄးသွၵ်ႈ။ ပေႃးတၢင်ႇၸိုဝ်ႈၼႆႉၼႃႇ ပေႃးတၢင်ႇဢမ်ႇမႅၼ်ႈမဵဝ်းၼႆႉၼႃႇ လႆႈၵႂႃႇႁဵတ်းထဵင်ၼႃး ႁႂ်ႈယူႇတႂ်ႈတူၼ်ႈမႆႉဝႃႈ၊ လႆႈၵႂႃႇႁဵတ်းသုမ်ႉမႆႉၵႆႇ ပိူၼ်ႈႁွင်ႉဝႃႈသင် သုမ်ႉမႃႁႅၼ်ၼၼ်ႉၼႃႇ ႁဵတ်းထဵင်ႁႂ်ႈယူႇတႂ်ႈႁူမ်ႈတူၼ်ႈမႆႉဢႃႈ။ တၢင်ႇၸိုဝ်ႈဢမ်ႇမႅၼ်ႈၵေႃႈ ပၵ်းၶိတ်းၼႃႇ။ ၵႂၢမ်းမၢၼ်ႈၼႆႉဝႃႈ တိပ်ႉပိၼ်ႇဢွၵ်ႉၵႃႉ ယႃႇတႄးသွၵ်ႈ။ မၢၼ်ႈၼႆႉ ပိူၼ်ႈတၢင်ႇၸိုဝ်ႈၼႆႉ ပိူၼ်ႈတၢင်ႇလီၼႃႇ။ ယဝ်ႉၵေႃႈ ပေႃးတေႁဵတ်းသင်ၼႆ ပိူၼ်ႈဢဝ်ၸိုဝ်ႈ ဢၼ်ၶိုၼ်ႈတၢင်းၼိူဝ် ႁဵတ်းဢွၼ်တၢင်းတိၵ်းတိၵ်းဢႃႈ။ ပေႃးၶႂ်ႈႁူႉဝႃႈ ၸိုဝ်ႈၶိုၼ်ႈတၢင်းၼိူဝ်ၼႆႉ ပဵၼ်ႁိုဝ်ၼႆ မီးဝၼ်းလႂ်ဝၼ်းၼၼ်ႉ တူၺ်းၼႂ်းၼၵ်ႉၶၢတ်ႈ 27 ၼႃႇ၊ တူၺ်းၼႂ်းၼၵ်ႉၶၢတ်ႈ 27 ဢႃႈ။ ၸိုဝ်ႈၼိုင်ႈဝၼ်းၼႆႉ ၶိုၼ်ႈၼိုင်ႈၵေႃႉ။ ပေႃးတေ ၵူၼ်းသိုၵ်းၼႆႉ ပေႃးတေဢွၵ်ႇတၢင်းၼႆ ပိူၼ်ႈထၢမ်ဝႃႈ မႂ်းၸိုဝ်ႈသင်၊ ၶဝ်ၸိုဝ်ႈဢၢႆႈမူၼ်းဢိူဝ်ႈ ၼႆၵေႃႈ ၼႂ်းၼၵ်ႉၶၢတ်ႈ 27 ၼၼ်ႉ ဢၢႆႈမူၼ်းၼႆႉ ယူႇၵႃႈလႂ်ၼႆ ပိူၼ်ႈတူၺ်းၼၵ်ႉၶၢတ်ႈ 27 ႁႂ်ႈဢွၵ်ႇ။ ၵေႃႉဢၼ်ထူဝ်းသိုၵ်း ဢွၼ်တၢင်းသုတ်း ၵေႃႉထီႉၼိုင်ႈၼၼ်ႉၼႃႇ ပိူၼ်ႈဢဝ်ၼၵ်ႉၶၢတ်ႈ 27 ဢွၵ်ႇဢွၼ်တၢင်းတိၵ်းတိၵ်းဢႃႈ။ ၵူၼ်းဢွၵ်ႇသိုၵ်း ၵူၼ်းဢွၵ်ႇၶၢဝ်းတၢင်းၼႆႉ ပိူၼ်ႈပႆတၢင်းၵၼ်ၼႆႉ ပိူၼ်ႈၵူၼ်းသိုၵ်းၼႆႉ ပိူၼ်ႈဢမ်ႇလႆႈလီပႆ ပိူၼ်ႈဢမ်ႇလႆႈလီပၼ်ၽႂ်ၵႂႃႇဢွၼ်တၢင်းဢမ်ႇလႆႈ။ တေလႆႈမီးၸဝ်ႈႁၢၼ်ၶဝ် ၸဝ်ႈသိုၵ်းၶဝ် ဢၼ်ပိူၼ်ႈႁူႉၼၼ်ႉ ႁႂ်ႈပိူၼ်ႈၸတ်းဝႃႈ ၸိုဝ်ႈၽႂ် ၸိုဝ်ႈၵေႃႉၼႆႉ ယူႇဢထိပတိၼႆ ပိူၼ်ႈဢဝ်ၵႂႃႇဢွၼ်တၢင်းသုတ်းဢေႃႈ။ ၵႂႃႇတိုၵ်းသိုၵ်းၼႆႉ ဢွၵ်ႇၼႃႈသိုၵ်းၵႂႃႇ ပဵၼ်ထႅဝ်ပဵၼ်ထႅဝ် ၵူၼ်းပဵၼ် 80 ဢႃႈ 100 ဝႃႈၸိူင်ႉၼႆ ၵေႃႉၵႂႃႇဢွၼ်တၢင်းသုတ်းၼၼ်ႉ ၸိုဝ်ႈလီလိူဝ်ပိူၼ်ႈၼၼ်ႉၼႃႇ။ ၸိုဝ်ႈပဵၼ်ၼၵ်ႉၶၢတ်ႈ 27 ၼႂ်းဝၼ်းၼၼ်ႉၼႃႇ ၼႃႇ ၸိုဝ်ႈမၼ်းၼႃႇ ပဵၼ်ၼၵ်ႉၶၢတ်ႈ 27 ၼႂ်းဝၼ်းၼၼ်ႉၼႃႇ ပိူၼ်ႈဢဝ်ထူဝ်းၼႃႈဢွၼ်တၢင်းဢႃႈ။ မၼ်းလႃႈလီတၢႆ ၵူၼ်းၵႂႃႇဢွၼ်တၢင်းသုတ်းၼႆႉ လႃႈလီတၢႆ ပိူၼ်ႈယိုဝ်း တႄႉမၼ်းတၢႆၼႃႇ။ ပေႃးဝႃႈၼၵ်ႉၶၢတ်ႈ 27 ဢႃႈ ၼၵ်ႉၶၢတ်ႈပေႃႇဝၼ်းၼၼ်ႉ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၼႆႉၵေႃႈ လေႃးၵႃႉဢၼ်ဝၢင်းမၼ်းၵေႃႈ ၵိုၵ်းၶဝ်ႈမႃးၼၼ်ႉၼေႃႈ။ ယုမ်ႇၵေႃႈယဝ်ႉ ဢမ်ႇယုမ်ႇၵေႃႈယဝ်ႉ ႁဝ်းၵေႃႈတူၺ်းႁေ ႁဵတ်းၸွမ်းၵႂႃႇ မၼ်းတေငၢႆႈတႃႇတူဝ်ႁဝ်း ငၢႆႈတႃႇၽဝႁဝ်း ငၢႆႈတႃႇၸၢတ်ႈပၢၼ်ႁဝ်း။ ႁဝ်းတေႁႃၵိၼ်ငၢႆႈ ႁဝ်းတေမီးငိုၼ်းငၢႆႈ ႁဝ်းတေယူႇလီၵိၼ်ဝၢၼ် ႁဝ်းတေမီးပၢႆးယူႇလီၶႅမ်ႉ တူဝ်ၵျေႃႇၸႂ်ၵျေႃႇ ၸႂ်သႂၢင်ႇၸႂ်သိူဝ်းၼႃႇ။ ၵူၼ်းၼႆႉ ႁႂ်ႈပေႃးလႆႈၶူဝ်ၵူႈဝၼ်းၵူႈဝၼ်းၼႆႉ ဢမ်ႇၼပ်ႉတေႃႇလူး။ ပေႃးၵႆႉၶူဝ်ၼႆႉ ဢသၢၵ်ႈယၢဝ်းၼႆၼၼ်ႉၼႃႇ။ ပေႃးၽႂ်ၶူဝ် 1 ဝၼ်း 1 ပွၵ်ႈၼႆႉ ဢသၢၵ်ႈယၢဝ်းဢႃႈ။ ၼႆႉ ဢမ်ႇလႆႈၶူဝ် ပေႃးၼႆႉ မိူဝ်ႈၼႆႉ တင်ႈတႄႇတိုၼ်ႇမႃး ဢမ်ႇလႆႈၶူဝ်ၵၼ်ၼႃႇ။ မၼ်းဢမ်ႇမီးၽႂ်ပျၢၵ်ႈၼႃႇ ဢမ်ႇႁႂ်ႈၶူဝ်ဢႃႈၼေႃႈ။ မၼ်းလူဝ်ႇလႆႈယူႇၸွမ်းၵူၼ်းဢၼ်မေႃဢုပ်ႇမေႃပျၢၵ်ႈ ႁဵတ်းႁႂ်ႈႁဝ်းၶႂ်ႈၶူဝ်လႆႈ။ 1 ဝၼ်းၼႆႉ ႁႂ်ႈလႆႈၶူဝ် 1 ပွၵ်ႈ ၶူဝ်ဢိမ်ႇဢိမ်ႇၼႃႇ။ ဢမ်ႇလႆႈၶူဝ်ၵူႈဝၼ်းၵေႃႈ ႁႂ်ႈၵႆႉၵႆႉလႆႈၶူဝ်ၼၼ်ႉၵေႃႈ လႆႈယုမ်ႉလႆႈၶူဝ် လႆႈသိူဝ်းလႆႈၼူဝ်ၼႆႉ ဢသၢၵ်ႈယၢဝ်းဢႃႈၼႃႇ။ ၵူၼ်းႁဝ်းၶဝ်ၼႆႉ ပေႃးၶႂ်ႈမီးလၢပ်ႈၼႆႉ သမ်ႉဝႃႈလူဝ်ႇဝႆႉၸႂ်ၵျေႃႇၵျေႃႇၼႆႉ။ ပေႃးၶႂ်ႈမီးလၢပ်ႈၼႆႉၼႃႇ လူဝ်ႇၸႂ်ၵျေႃႇ။ ၵေႃႉလႂ်ၸႂ်ၵျေႃႇ ၵေႃႉၼၼ်ႉလၢပ်ႈလီၶႃႈ။ ၵေႃႉလႂ်မီးတၢင်းတူဝ်ၵျေႃႇၸႂ်ၵျေႃႇၼႆႉ ၵေႃႉၼၼ်ႉ ၵေႃႉလႂ်မေႃဝႆႉၸႂ် မေႃထိင်းၸႂ်ၵျေႃႇ ၵျေႃႇၸႂ်ၼႆႉ ၵေႃႉၼၼ်ႉလၢပ်ႈလီ ၼႂ်းဝၼ်းလႂ်ဝၼ်းၼၼ်ႉႁႃႉၼႆႉ။ မႃးတူၺ်းတိုဝ်ႉထႅင်ႈၼႃႇ။ ဢၼ်ၼႆႉ 1349 ဝၼ်းသဝ်ၼေႃႈ။ 1349 ၵိူတ်ႇဝၼ်းသဝ်ၵေႃႈ ပွႆး ဢွင်ႇလၢၼ်ႇထူႇ ၸိတ်ႉတူႇၵီႇ သမ်ႉၸိုဝ်ႈဝႃႈ ၼၢင်းသႅင်မူၼ်းၼႆဝႃႇ။ သႅင်မူၼ်းၼႃႇ။ ဢၼ်ၼႆႉ တူၵ်းတႂ်ႈၽႃႇတိၼ်တင်းသွင်ၶွၼ်ၼၼ်ႉၼႃႇ။ ၵူၼ်းၵိူတ်ႇ 1349 ၶုၼႆႉၼႃႇ ဝၼ်းသဝ် ၼၢင်းသႅင်မူၼ်းၼႆႉ ၸိုဝ်ႈၼႆႉ တၢင်ႇႁႂ်ႈၼႂ်းဢူင်ႈတိၼ်တင်းသွင်ၶွၼ်ႁႂ်ႈၼႆႉ။ ဢလူဝ်း မၼ်းပဵၼ်ၵူၼ်းၼႆႉ ယၢပ်ႇမႃးတေႃႇၸူဝ်ႈသၢၵ်ႈဢႃႈ ၼႆတႄႉ ႁိူဝ်ႉမႃးတေႃႇၸူဝ်ႈသၢၵ်ႈဢႃႈ။ ပေႃးဝႃႈၶိုၼ်းယဵပ်ႇၸိုဝ်ႈဝႆႉၼႃႇ ၸိုဝ်ႈၼႆႉ တၢင်ႇႁႂ်ႈၼႂ်းဢူင်ႈတိၼ်ၶိုၼ်းတင်းသွင်ၽၢႆႇၼႃႇ။ တၢင်ႇၸိုဝ်ႈႁႂ်ႈ ၵႂႃႇတၢင်ႇၸိုဝ်ႈၼႂ်းၽႃႇတိၼ်တင်းသွင်ၽၢႆႇ ပိူၼ်ႈလီတၢင်ႇၼႃႇ။ တၢင်ႇၸိုဝ်ႈၼႆႉ ပိူၼ်ႈတၢင်ႇတီႈႁူဝ်ဝႃႇၽၢႆႇသၢႆႉ ႁူဝ်ဝႃႇၽၢႆႇၶႂႃ တၢင်ႇတီႈႁူဝ်ၸႂ် တၢင်ႇတီႈၵွၵ်းႁူဝ်။ ပေႃးတၢင်ႇတီႈၵွၵ်းႁူဝ်ၼႆႉ ပိူၼ်ႈဝႃႈတၢင်ႇဢထိပတိ။ ပေႃးတၢင်ႇတီႈႁူဝ်ဝႃႇၽၢႆႇၶႂႃၼႆႉ ပိူၼ်ႈဝႃႈတၢင်ႇပဵၼ်ၸဝ်ႈပဵၼ်ၶုၼ်ဝႃႈ။ ပေႃးတၢင်ႇတီႈႁူဝ်ဝႃႇၽၢႆႇသၢႆႉၼႆႉ ပိူၼ်ႈဝႃႈတၢင်ႇပဵၼ်ဢထုၼ်းဝႃႈ ဢွင်ႇမႅင်ႇၵူႈမဵဝ်းဝႃႈ။ ပေႃးတၢင်ႇတီႈႁူဝ်ၸႂ်ၼႆႉ ပိူၼ်ႈဝႃႈပဵၼ်သထေးဝႃႈ လႆႈလီပဵင်းဢူၵ်းပဵင်းၸႂ်ၼႆဝႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ထွမ်ႇငိၼ်းၵၼ်လီလီ မေးၵၼ်ႁင်းၽႂ်ႁင်းမၼ်းၼႃႇ မေးၸိုဝ်ႈမေးသဵင် မေးၸိုဝ်ႈဢၼ်တီႈဢမ်ႇပႆႇမႅၼ်ႈၵေႃႈ ႁႂ်ႈလႅၵ်ႈၸိုဝ်ႈႁင်းၽႂ်ႁင်းမၼ်းႁေ ၼင်ႇႁိုဝ်တေၵျႃႉလိူဝ်ၵဝ်ႇ တေလီလိူဝ်ၵဝ်ႇ ၼင်ႇႁိုဝ်တေမၢၵ်ႈမီးလိူဝ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇလိူဝ်ၵဝ်ႇၼႃႇ။ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႃႇ။ ႁႂ်ႈၶိုၼ်ႈယႂ်ႇမႂ်ႇသုင် မႂ်ႇသုင်ၶႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးလီသေဢွၼ်တၢင်းသေၵဝ်ႇၼၼ်ႉ တူၺ်းႁင်းၽႂ်ႁင်းမၼ်းၶႃႈ။ တူၺ်းႁေ ပေႃးဝႃႈတူၵ်းၼႂ်းဝၢင်းၶႃၼႆၵေႃႈ လႅၵ်ႈႁေ၊ ပေႃးတူၵ်းတႂ်ႈၽႃႇတိၼ်ၵေႃႈ လႅၵ်ႈၵမ်းလဵဝ်ၶႃႈၼႃႇ။ ၸိုဝ်ႈၼႆႉ လူဝ်ႇတၢင်ႇတီႈႁူဝ်ဝႃႇ ၽၢႆႇသၢႆႉၽၢႆႇၶႂႃ တၢင်ႇတီႈႁူဝ်ၸႂ် တၢင်ႇတီႈၵွၵ်းႁူဝ်ၼၼ်ႉၼႃႇ။ ပေႃးတၢင်ႇတီႈၵွၵ်းႁူဝ်ၼႆႉ ပိူၼ်ႈဝႃႈတၢင်ႇဢထိပတိဝႃႈ ၶိုၼ်ႈယႂ်ႇမႂ်ႇသုင်ဢႃႈ။ ပေႃးတၢင်ႇတီႈႁူဝ်ဝႃႇၽၢႆႇၶႂႃ ပဵၼ်ၸဝ်ႈပဵၼ်ၶုၼ်၊ တၢင်ႇႁူဝ်ဝႃႇၽၢႆႇသၢႆႉ လႆႈလီၵူႈမဵဝ်း ဢထုၼ်း။ ပေႃးတၢင်ႇတီႈႁူဝ်ၸႂ်ၼႆႉ ပိူၼ်ႈဝႃႈပဵၼ်သထေးၼႆဝႃႈၼႃႇ။ ႁဵတ်းတူၺ်းလႄႈ။ ဢၼ်ႁဝ်းတူၺ်းၵူၼ်းသထေး ဢၼ်ပိူၼ်ႈပဵၼ်သထေးၵေႃႈ ပေႃးႁဝ်းတူၺ်းၸိုဝ်ႈပိူၼ်ႈႁေ ႁဝ်းမႃးတူၺ်းမႁႃႇပုၵ်ႈတႅင်ႇပိူၼ်ႈၼႆႉ မၼ်းၵေႃႈမႅၼ်ႈဢဝ် မႅၼ်ႈဢဝ်ၼႃႇ ၼႃႇ။ ၶႅမ်ႉၵေႃႈယဝ်ႉ ဢမ်ႇၶႅမ်ႉၵေႃႈယဝ်ႉ ႁႂ်ႈၸိုဝ်ႈ ႁႂ်ႈတၢင်ႇသုင်ဝႆႉလႃႈၼႃႇ။ ၸိုဝ်ႈၼႆႉ ႁႂ်ႈယူႇသုင်ဝႆႉၵွၼ်ႇ။ မိူဝ်ႈၵႆႈၼႆႉ 1 မူင်းၶိုင်ႈၼေႃႈ၊ 1 မူင်းၶိုင်ႈ ၵေႃႈလႆႈ 2 မူင်း ၵေႃႈလႆႈ 30 ၼႃးထီးၼေႃႈ၊ 30 ၼႃးထီးၶႃႈ၊ 30 မိၼိတ်ႉၼေႃႈ၊ လႆႈ 30 မိၼိတ်ႉ။ ႁဝ်းထၢႆႇမႃးလႆႈ 30 မိၼိတ်ႉၼေႃႈ။ မႂ်ႇသုင်ၶႃႈ ပေႃႈလုင်း၊ မႂ်ႇသုင်ၶႃႈ။ 1351 ၼေႃႈ၊ 1351 ဝၼ်းဢင်ႇၵႃႇ၊ 1351။ 51 ၼႆႉၵေႃႈ ၵိုတ်းတူဝ် 7 ၼေႃႈ။ ၸိုဝ်ႈဝႃႈ ၼၢင်းၸုမ်ႇၼႆႉ ဢၼ်ၼႆႉ မၼ်းပဵၼ်မႅၼ်ႈၶႃႈ၊ ၸိုဝ်ႈၼႆႉ လူဝ်ႇလႅၵ်ႈၶႃႈ၊ ၸိုဝ်ႈၼႆႉ တူၵ်းတႂ်ႈၽႃႇတိၼ်ၶႃႈ၊ တူၵ်းတႂ်ႈၽႃႇတိၼ်။ 1341 ၵိုတ်းတူဝ် 4 ၶႃႈၼေႃႈ၊ 1341 ၵိုတ်းတူဝ် 4 ၵေႃႈ ၼၢင်းၶိၼ်ႇလၼႆႉၼႃႇ။ ဢၼ်ၼႆႉ တူၵ်းတႂ်ႈၼႂ်းဝၢင်းၶႃတူဝ်ၼိုင်ႈ၊ ယဝ်ႉၵေႃႈ တူၵ်းတီႈႁူဝ်ဝႃႇၽၢႆႇၶႃတူဝ်ၼိုင်ႈ၊ လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈၶႃႈၼႃႇ၊ လီၼိုင်ႈၶိုင်ႈ ႁၢႆႉၼိုင်ႈၶိုင်ႈ။ ၼၢင်းၶိၼ်ႇလၼႆႉၵေႃႈ ပေႃးၶႂ်ႈႁႂ်ႈလီတင်းမူတ်းၵေႃႈ လႅၵ်ႈၸိုဝ်ႈႁႂ်ႈၼႃႇ၊ လီတူဝ် တူၵ်းတူဝ် ၶိုၼ်ႈတူဝ် လူင်းတူဝ်ၶႃႈၼေႃႈ။ 1367 ၼႃႇ၊ 1367၊ 6712 ၼႃႇ၊ ၵိုတ်းတူဝ် 2၊ ၵိုတ်းတူဝ် 2။ ၵိုတ်းတူဝ် 2 ဝႃႈ ၼၢင်းၼူၼ်းမူဝ်ၼႃႇၶႃႈ။ ဢၼ်ၼႆႉ ၸိုဝ်ႈလီတူဝ် ႁၢႆႉတူဝ်ၶႃႈ၊ တႃႇတူဝ်ၶိုၼ်ႈ တႃႇတူဝ်လူင်းၶႃႈ၊ တႃႇတူဝ်ၼိုင်ႈ တူၵ်းတႂ်ႈၽႃႇတိၼ်၊ တႃႇတူဝ်ၼိုင်ႈသမ်ႉ တူၵ်းတီႈႁူဝ်ဝႃႇၶႃႈၼေႃႈ၊ တူဝ်ၶိုၼ်ႈ တူဝ်လူင်းၶႃႈ။ ပေႃးႁႂ်ႈၶႅမ်ႉတႄႉ လူဝ်ႇႁႂ်ႈလီတင်းသွင်တူဝ်၊ တႄႇဝႃႈ ပေႃးဝႃႈ ဢမ်ႇၶႂ်ႈလႅၵ်ႈၼႆၵေႃႈ ပႅတ်ႈတူဝ်ၼႃႇ၊ ပႅတ်ႈတူဝ် ၸႂ်ႉတူဝ်ႁႂ်ႈၼႆၵေႃႈ ၶႂ်ႈလႆႈၼႃႇ၊ ၸႂ်ႉတူဝ်လဵဝ်ၵေႃႈလႆႈၶႃႈ။ 1348 ၼေႃႈ။ 1348 ၵိုတ်းတူဝ် 4 ၸၢႆးဢွင်ႇလႃႉ။ ဢွင်ႇလႃႉ ဢၼ်ၼႆႉၵေႃႈ ၶိုၼ်ႈတူဝ်လူင်းတူဝ်ၶႃႈ။ တႃႇတူဝ်ၼႆႉ တူၵ်းၼႂ်းဝၢင်းၶႃၶႃႈ။ တႃႇတူဝ်တူၵ်းၼႂ်းဝၢင်းၶႃၶႃႈၼေႃႈ။ တႃႇတူဝ်တူၵ်းႁူဝ်ဝႃႇၽၢႆႇၶႂႃ။ ပႅတ်ႈတူဝ်လႂ်ၶႃႈၼႃႇ ၼွင်ႉမူ။ ၶိုၼ်းတႅမ်ႈမႃးမႂ်ႇၼႃႇ၊ ပေႃးဝႃႈလူဝ်ႇတႅမ်ႈ မၼ်းပူၼ်ႉၵႂႃႇၵႆယဝ်ႉၶႃႈ၊ ဢၼ်တၼ်း ဢၼ်တွင်းၶႃႈ။ 1300 ၼႆႉ ၶိုၼ်းတႅမ်ႈမႃးမႂ်ႇၼႃႇ။ 1327 ၼၢင်းၸၢမ်ႇဢေး ဢၼ်ၼႆႉမႅၼ်ႈယဝ်ႉၶႃႈ၊ ဢၼ်ၼႆႉမႅၼ်ႈယဝ်ႉၶႃႈ။ 57၊ 57 ၵိုတ်းတူဝ် 6။ လၢဝ်ၼူၼ်း။ လၢဝ်ၼူၼ်းၼႆႉၵေႃႈ ၼူၼ်းၼႆႉ တူၵ်းတႂ်ႈၽႃႇတိၼ်၊ ၼူၼ်းၼႆႉ တူၵ်းတႂ်ႈၽႃႇတိၼ်ၶႃႈ။ လၢဝ်ၼူၼ်းသႅင်ၼႃႇ၊ သႅင်ၵေႃႈ တူၵ်းတႂ်ႈၽႃႇတိၼ်ၶႃႈ၊ တူၵ်းတႂ်ႈၽႃႇတိၼ်သွင်တူဝ်၊ လီတူဝ်ၼိုင်ႈ ႁၢႆႉသွင်တူဝ်ၶႃႈ။ ၼၢင်းလၢဝ်ၼႆႉတႄႉလီဢႃႈ၊ ၼၢင်းလၢဝ်ၼႆႉ ယူႇတီႈႁူဝ်ဝႃႇၽၢႆႇၶႂႃၶႃႈ။ 1347 ဝၼ်းသဝ်။ ၵိုတ်းတူဝ် 3၊ ၵိုတ်းတူဝ် 3။ ၼၢင်းၶမ်းၼူၼ်း၊ ၶမ်းၼူၼ်း၊ ၶမ်းၼူၼ်း။ ဢၼ်ၼႆႉမႅၼ်ႈၼႃႇၶႃႈ၊ ဢၼ်ၼႆႉလီတင်းသွင်တူဝ်ၶႃႈ။ ၶမ်းၼႆႉ ယူႇတီႈဢထုၼ်းၶႃႈ၊ ၼူၼ်းယူႇတီႈဢထိပတိ၊ ဢၼ်ၼႆႉလီတင်းသွင်တူဝ်ၶႃႈၼေႃႈ။ ဢထုၼ်းၵေႃႈ ယူႇႁူဝ်ဝႃႇၽၢႆႇသၢႆႉ၊ ဢထိပတိၵေႃႈ ယူႇတီႈႁူဝ်ၶႃႈ၊ လီတင်းသွင်တူဝ်ၶႃႈ။ 1356၊ 1356 ၵိုတ်းတူဝ် 5၊ ၵိုတ်းတူဝ် 5။ ၼၢင်းယီႇၵျီႇမိၼ်ႉ၊ ၵိုတ်းတူဝ် 5 ၼႆႉၵေႃႈ ယီႇ ယီႇ မိၼ်ႉ။ လီသွင်တူဝ် ႁၢႆႉတူဝ်ၶႃႈ။ ယီႇ ယီႇ ၼႆႉမႅၼ်ႈၼႃႇ၊ ယီႇ ယီႇ ၼႆႉပဵၼ်ဢထုၼ်းတင်းသွင်တူဝ်ၶႃႈ။ ယီႇ ယီႇ ၼႆႉ မိၼ်ႉၼႆႉ တူၵ်းတႂ်ႈဝၢင်ႈၶႃၶိုၼ်းၶႃႈ၊ မိၼ်ႉၼႆႉ တူၵ်းၼႂ်းဝၢင်ႈၶႃၶိုၼ်းၶႃႈၼႃႇ။ ၵိူတ်ႇဝၼ်းၽတ်း 1367 ၼေႃႈ၊ ၼူၼ်းမူဝ် 67၊ 1367 ၵိုတ်းတူဝ် ၵိုတ်းတူဝ် 2 ၶႃႈ၊ ၵိုတ်းတူဝ် 2၊ ၵိုတ်းတူဝ် 2 ၼူၼ်းမူဝ်။ ဢေႃႈ မူဝ်ၼၼ်ႉၶႃႈ၊ မူဝ်ၼႆႉ တူၵ်းတႂ်ႈၽႃႇတိၼ်ၶႃႈ။ ၸိုဝ်ႈဝႃႈ ၼူၼ်းဢၼ်လႂ်ၶႃႈၼႃႇ။ ဢေႃႈၶႃႈ။ ဢေႃႈ ယူႇတၢင်းလင်ဝတ်ႉပႃႇပဝ်ႉၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢေႃႈ သႂ်ႇထူင်ပႃး ၼႆႉ သႂ်ႇထူင်ပႃး ၼႆႉ ပီႈၼွင်ႉသိုဝ်ႉပႃးပႅတ်ႈ သႂ်ႇထူင်ၼႃႇ။ မၼ်းတေသႂ်ႇ ၶႃႈ ၶွပ်ႈၶုၼ်းၶႃႈ။ ปฏิทินพม่ามีเหรอครับ พม่าไม่มี มีแต่ไทยใหญ่ครับ มีแต่ไทยใหญ่ใช่ไหมครับ ครับผม ဢေႃႈ ၶၢႆ 80 ဝၢတ်ႇလႆႈၼႆ။ မၼ်းတိတ်း 100။ 80 ၵေႃႈလႆႈ။ မိူဝ်ႈဝႃးၵေႃႈ ၶၢႆၼႂ်းငၢၼ်းၼႃႇ ၶၢႆ 100။ ဢေႃႈ ၵူၼ်းၵိူတ်ႇ 1345။ ၵူၼ်းၵိူတ်ႇ 1345 ၼႆႉ မႅၼ်ႈဢေႃႈၶႃႈ၊ ၸိုဝ်ႈဝႃႈ မွင်ႇပေႉ ၼႆၶႃႈၼေႃႈ။ ဢၼ်ၼႆႉ မႅၼ်ႈဢေႃႈၶႃႈ၊ ၸိုဝ်ႈၼႆႉ လီဢေႃႈၶႃႈ။ ယူႇဢထိပတိၶႃႈ၊ ဢထိပတိၼႆႉ မီးဢမ်းၼၢတ်ႈ မီးဢမ်းၼၢတ်ႈ မီးပႃႇရမီႇၶႃႈ။ 1336 ၸၢႆးဢွင်ႇမိၼ်ႉ 336။ ၵိုတ်းတူဝ်ႁူၵ်း။ ၸၢႆးဢွင်ႇမိၼ်ႉ မႅၼ်ႈဢေႃႈၶႃႈ။ ၸၢႆးဢွင်ႇမိၼ်ႉ ၵိူတ်ႇ 1300 မိူဝ်ႈၵႆႈမၼ်းႁၢႆၵႂႃႇၶႃႈ။ ၼၼ်ႉၼႃႇ 1336 ၸၢႆးဢွင်ႇမိၼ်ႉၶႃႈ၊ မႅၼ်ႈဢေႃႈၶႃႈ။ ၸၢႆးဢွင်ႇမိၼ်ႉ ၸိုဝ်ႈၼႆႉလီဢေႃႈၶႃႈၼႃႇ၊ မႅၼ်ႈဢေႃႈၶႃႈ။ 1358 ၸိုဝ်ႈဝႃႈ ၼၢင်းမူဝ်းတီႇ မူဝ်းတီႇ။ မူဝ်းၼႆႉမႅၼ်ႈၼေႃႈ၊ တီႇၼႆႉဢမ်ႇမႅၼ်ႈၶႃႈ။ တီႇၼႆႉတူၵ်းၼႂ်းဝၢင်းၶႃၶႃႈ။ တီႇၼႆႉတူၵ်းၼႂ်းဝၢင်းၶႃ။ ဢဝ်ၸိုဝ်ႈမူဝ်း ၵေႃႈႁႃထႅင်ႈၸိုဝ်ႈၼႃႇ။ ၸိုဝ်ႈမူဝ်းတႄႉလီဢေႃႈၶႃႈ။ မူဝ်းတႄႉယူႇတီႈဢသိူၵ်ႈၶႃႈ၊ ပဵၼ်သထေးၶႃႈ မူဝ်းတႄႉ။ တီႇၼၼ်ႉၼႃႇ တီႇၼႆႉတူၵ်းတႂ်ႈဝၢင်းၶႃၶိုၼ်းၶႃႈ။ 1334၊ 1334 ၵိုတ်းတူဝ်သီႇ။ ဢၼ်ၼႆႉလႅၵ်ႈၸိုဝ်ႈႁႂ်ႈၶႃႈၼႃႇ။ ၵူၼ်းၵိူတ်ႇ 1334 ၼႆႉ ၸိုဝ်ႈၼၢင်းလဵဝ်ၼႆႉ ၼၢင်းလဵဝ်ၼႆႉ တူၵ်းၼႂ်းဝၢင်းၶႃၶႃႈ။ ပေႃးတူၵ်းၼႂ်းဝၢင်းၶႃၼႆႉ ပိူၼ်ႈလႅၵ်ႈၵမ်းလဵဝ်ၶႃႈၼႃႇ။ ဝၢင်းၶႃၼႆႉ တူၵ်းၼႂ်းဝၢင်းၶႃၼႆႉ ဢမ်ႇၶႂ်ႈပၼ်တူၵ်းၶႃႈၼေႃႈ။ တူၵ်းတႂ်ႈၽႃႇတိၼ်ၵေႃႈ လူဝ်ႇလႅၵ်ႈဢႃႈ၊ တူၵ်းၼႂ်းဝၢင်းၶႃၵေႃႈ လူဝ်ႇလႅၵ်ႈၶႃႈ။ လႅၵ်ႈၸိုဝ်ႈႁႂ်ႈၶႃႈၼႃႇ၊ ႁႂ်ႈလီယဝ်ႉလီထႅင်ႈၼၼ်ႉၼႃႇ၊ ႁႂ်ႈလႆႈလီသေဢွၼ်တၢင်းသေၵဝ်ႇ။ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈၵေႃႈ ႁႂ်ႈလႆႈလူႇ ႁႂ်ႈလႆႈၵိၼ်လိူင်ႇလူႇလိူင်ႇ၊ ႁႂ်ႈလႆႈမၢၵ်ႈ ႁႂ်ႈလႆႈမီး၊ ႁႂ်ႈလႆႈၶျၢမ်းသႃႇတေႃႇၸူဝ်ႈတေႃႇပၢၼ်ၼေႃႈ။ ၸၢႆးဢွင်ႇၸူဝ်း ၵိုတ်းတူဝ်ၸဵတ်း ၸၢႆးဢွင်ႇၸူဝ်း။ ဢၼ်ၼၼ်ႉလီၶႃႈ၊ ၸိုဝ်ႈၼႆႉ တူၵ်းတႂ်ႈၽႃႇတိၼ်တင်းသွင်ၽၢႆႇၶႃႈ။ ၸၢႆးဢွင်ႇၸူဝ်းၼႆႉ လႅၵ်ႈၸိုဝ်ႈႁႂ်ႈၶႃႈၼႃႇ။ ၵိူတ်ႇ 1358 လႅၵ်ႈၸိုဝ်ႈႁႂ်ႈၶႃႈ။ တူၵ်းတႂ်ႈၽႃႇတိၼ်တင်းသွင်ၶွၼ်ႈၶႃႈ။ ပေႃးဝႃႈၸိုဝ်ႈတူၵ်းတႂ်ႈၽႃႇတိၼ်ပၼ်ၼႆၵေႃႈ တေႁိူဝ်ႉလိူဝ်ပိူၼ်ႈ တေလႆႈႁိူဝ်ႉလိူဝ်ပိူၼ်ႈၼၼ်ႉၼႃႇၼေႃႈ။ ႁဵတ်းသင်ၵေႃႈ ထိူင်းလိူဝ်ပိူၼ်ႈ ႁဵတ်းသင်ၵေႃႈ ႁိူဝ်ႉလိူဝ်ပိူၼ်ႈ။ တၢင်းယၢပ်ႇမၼ်းတေၼမ်လိူဝ်ပိူၼ်ႈၶႃႈ။ တၢင်းၵျေႃႇၼႆႉ ဢမ်ႇပဵင်းပိူၼ်ႈလႆႈႁဵတ်းၼႆ။ ၸိုဝ်ႈတူၵ်းတႂ်ႈၽႃႇတိၼ်တင်းသွင်ၶွၼ်ႈၶႃႈ။ ဢၼ်ၼႆႉ လႅၵ်ႈၸိုဝ်ႈႁႂ်ႈၼႃႇ။ သၢမ် သီႇ ႁႃႈ ၵိုတ်းတူဝ်ႁႃႈ ၵိုတ်းတူဝ်ႁႃႈ။ ၸိုဝ်ႈႁွင်ႉဝႃႈ ၶမ်းဢူး။ ဢူးၼႆႉမႅၼ်ႈ ဢမ်ႇၸႂ်ႈ၊ ၶမ်းၼႆႉမႅၼ်ႈၼေႃႈ၊ ၶမ်းၼႆႉမႅၼ်ႈၼႃႇ။ ဢူးၼႆႉ တူၵ်းတႂ်ႈၽႃႇတိၼ်ၶႃႈ၊ ဢူးၼႆႉ တူၵ်းတႂ်ႈၽႃႇတိၼ်။ ၶမ်းၼႆႉမႅၼ်ႈၼေႃႈ၊ လီတူဝ်ၼိုင်ႈ ဢမ်ႇလီတူဝ်ၼိုင်ႈ။ တတူဝ်တူၵ်းတႂ်ႈၽႃႇတိၼ်ၶႃႈ၊ တတူဝ်တူၵ်းတီႈၵွၵ်းႁူဝ်ၶႃႈ။ ဢၼ်တူၵ်းတီႈၵွၵ်းႁူဝ်ၼႆႉလီဢေႃႈ၊ ဢၼ်တူၵ်းတီႈၽႃႇတိၼ်ၼႆႉ ဢမ်ႇလီၶႃႈၼႃႇ။ 1988။ 1988 ၼၢင်းၸိင်ႇ ဢၼ်ၼႆႉလီဢေႃႈၶႃႈ၊ ၸိင်ႇတူဝ်လဵဝ်ၼႆႉလီဢေႃႈၶႃႈၼႃႇ။ 1355၊ 1355 ၵိုတ်းတူဝ်သီႇၼေႃႈ၊ ၵိုတ်းတူဝ်သီႇ။ ၸိုဝ်ႈႁွင်ႉဝႃႈ ႁွမ်ၽွင်း၊ ႁွမ်ၽွင်း။ တူၵ်းတႂ်ႈၽႃႇတိၼ်ၼိုင်ႈတူဝ်ၶႃႈ။ ဢၼ်ၸိုဝ်ႈဝႃႈႁွမ်ၼႆႉ ၼႆႉတူၵ်းတီႈႁူဝ်ၸႂ်ၶႃႈ၊ ဢၼ်ၼႆႉလီဢေႃႈ။ ဢၼ်တီႈၽွင်းၼႆႉၶႃႈ၊ ၽွင်းၼႆႉတူၵ်းတႂ်ႈၽႃႇတိၼ်ၶႃႈ၊ တူၵ်းတႂ်ႈၽႃႇတိၼ်ၼိုင်ႈတူဝ်။ သၢမ် သီႇ ႁႃႈ ႁူၵ်း ၸဵတ်း ၼိုင်ႈ သွင် သၢမ် သီႇ။ ဢေႃႈၶႃႈ ဢေႃႈ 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 ယူႇတၢင်းလင်ဝတ်ႉပႃႇပဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ၶႃႈ ၶႃႈ မႂ်ႇသုင်ၶႃႈ ဢေႃႈ။ 1346၊ 1346 ၵိုတ်းတူဝ်သွင်ၼေႃႈ၊ 346 ၵိုတ်းတူဝ်သွင်၊ 1346 ၵိုတ်းတူဝ်သွင်။ မျႃႉ ဢေး မျႃႉ မျႃႉၼႆႉ မႅၼ်ႈၶႃႈ၊ မျႃႉၼႆႉ တူၵ်းတႂ်ႈၽႃႇတိၼ်ၼႆႉ၊ မျႃႉၼႆႉ တူၵ်းတႂ်ႈၽႃႇတိၼ်။ ဢဝ်ႁွင်ႉဝႃႈ ၵွင်လႂ်လႃႇ။ 1356 ၵိုတ်းတူဝ်ႁႃႈ၊ ၵိုတ်းတူဝ်ႁႃႈၵေႃႈ ၵူၼ်းၵိူတ်ႇ 1356 ၵွင်လႂ်ပႅတ်ႈထႅင်ႈလႃႇ။ ႁႃလၢႆတႄႉတႄႉ ဢၼ် ပရႃႉသၢတ်ႈတူၺ်းဢမ်ႇတၼ်းၶႃႈ ပေႃးဝႃႈႁေႃး ပေႃးတူၺ်း တူဝ်လီမႃးၶိုၼ်းတူၺ်းၵၼ်ၼႆၵေႃႈ ႁၢႆလႆႈယဝ်ႉလႄႈ။ 1353၊ 1353၊ သီႇ ႁႃႈ ႁူၵ်း ၸဵတ်း ၼိုင်ႈ သွင် ၵိုတ်းတူဝ်သွင် ၵိုတ်းတူဝ်သွင်။ 1353 ၵိုတ်းတူဝ်သွင်။ ၼၢင်းၸိင်ႇယုၼ်ႉ ၸိင်ႇယုၼ်ႉ ဢၼ်ၼႆႉ တူၵ်းတႂ်ႈၽႃႇတိၼ်ၶႃႈ၊ တူၵ်းတႂ်ႈၽႃႇတိၼ် တင်းသွင်ၶွၼ်ၶႃႈ။ လူဝ်ႇလႅၵ်ႈၸိုဝ်ႈၶႃႈ၊ လႅၵ်ႈၸိုဝ်ႈ လႅၵ်ႈႁႂ်ႈမႃးယူႇတီႈႁူဝ်ၸႂ် တေလႆႈပဵင်းဢူၵ်းပဵင်းၸႂ်၊ လႅၵ်ႈၶိုၼ်ႈမႃးယူႇတီႈႁူဝ်ဝႃႇ ၽၢႆႇၶႂႃၽၢႆႇသၢႆႉ တေလႆႈမီးပႃႇရမီႇ ၼႃႇ မီးပႃႇရမီႇ။ လႅၵ်ႈၶိုၼ်ႈမႃးတီႈယူႇၵွၵ်းႁူဝ် ၵေႃႈတေမီးၽုင်းတၼ်းၶူဝ်း မီးပႃႇရမီႇ မီးဢမ်းၼၢတ်ႈ။ ပေႃးဝႃႈၶိုၼ်ႈတီႈၵွၵ်းႁူဝ်ၼႆႉ ပိူၼ်ႈဝႃႈ ဢထိပတိၶႃႈ တၢင်ႇၸိုဝ်ႈဢထိပတိ။ ပေႃးဝႃႈၶိုၼ်ႈမႃးပဵင်းႁူဝ်ၸႂ်ၼႆႉ ပိူၼ်ႈဝႃႈ တၢင်ႇၸိုဝ်ႈဢသိူၵ်ႈ ဢသိူၵ်ႈ။ ပေႃးဝႃႈတၢင်ႇၶိုၼ်ႈမႃးတီႈႁူဝ်ဝႃႇၼႆႉ ၽၢႆႇၶႂႃၼႆႉ ပိူၼ်ႈႁွင်ႉဝႃႈ ရႃႇၸႃႇ ပဵၼ်ၸဝ်ႈပဵၼ်ၶုၼ်။ ပေႃးတၢင်ႇၶိုၼ်ႈမႃးတီႈႁူဝ်ဝႃႇၽၢႆႇသၢႆႉၼႆႉ ပိူၼ်ႈဝႃႈ ဢထုၼ်း လီၵူႈမဵဝ်းၼႃႇ။ ၼႆႉၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် တိုၼ်ႇတူဝ်တိုၼ်ႇၸႂ်ၵၼ် ႁင်းၽႂ်မၼ်း ႁႂ်ႈၵေႃႈတူၺ်းၸိုဝ်ႈႁင်းၽႂ်မၼ်း ၵေႃႈလႅၵ်ႈၸိုဝ်ႈႁေ မၢင်ပွၵ်ႈၵေႃႈ ၵူၼ်းၵေႃႈႁဵတ်းၵၢၼ်ၵျႃႉၵျႃႉ ပိင်ႇၺႃႇၵေႃႈမီး ၼမ်ႉၵတ်ႉၵေႃႈမီး တၢင်းၶတ်းၸႂ်ၵေႃႈတဵမ်ထူၼ်ႈ ႁဵတ်းသင်ပေႉၼၢၼ်းမၢၵ်ႈၼၢၼ်းမီးၼႆၵေႃႈ တူၺ်းၵူႈမဵဝ်းမဵဝ်းၶႃႈၼႃႇၼေႃႈ။ ၼင်ႇႁိုဝ်တေပဵၼ်သထေး မိူၼ်ၼင်ႇပိူၼ်ႈ၊ ၼင်ႇႁိုဝ်တေႁႃၵိၼ်ငၢႆႈ မိူၼ်ၼင်ႇပိူၼ်ႈ၊ ၼင်ႇႁိုဝ်တေမၢၵ်ႈတေမီး တေပဵၼ်သထေး ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ၸိူဝ်းၼႆႉ မၼ်းယူႇတီႈႁဝ်းတူၺ်းတူဝ်ႁဝ်းၶႃႈ။ ႁဝ်းလူဝ်ႇတူၺ်းတူဝ်ႁဝ်း ယႃႇပေၵႂႃႇတူၺ်းပိူၼ်ႈ ႁႂ်ႈတူၺ်းတူဝ်ၵဝ်ႇၼႆႉ တူၺ်းၸဵတ်းၸဵတ်းၸွတ်ႇၸွတ်ႇ တူၺ်းတၢင်းႁဵတ်းၸဝ်ႈၵဝ်ႇ တူၺ်းတၢင်းလၢတ်ႈၸဝ်ႈၵဝ်ႇ တူၺ်းဢၵျၢင်ႉၸဝ်ႈၵဝ်ႇ တူၺ်းတၢင်းယၢမ်ႈၸဝ်ႈၵဝ်ႇ တူၺ်းတၢင်းၶတ်းၸႂ်ၸဝ်ႈၵဝ်ႇ တူၺ်းၼမ်ႉၵတ်ႉၸဝ်ႈၵဝ်ႇ တူၺ်းပိင်ႇၺႃႇၸဝ်ႈၵဝ်ႇ တူၺ်းၶူဝ်းလဵင်းၸဝ်ႈၵဝ်ႇ တူၺ်းၽၢင်ႁၢင်ႈၸဝ်ႈၵဝ်ႇ တူၺ်းၶိုၼ်းၸိုဝ်ႈၸဝ်ႈၵဝ်ႇ ၼႃႇ တူၺ်းၶိုၼ်းၸိုဝ်ႈၸဝ်ႈၵဝ်ႇ တူၺ်းၶိုၼ်းမၢႆၽူင်းၸဝ်ႈၵဝ်ႇ တူၺ်းၶိုၼ်းတူဝ်ႁဝ်းၼႆႉလႄႈ။ ႁဝ်းယႃႇပေၵႂႃႇတူၺ်းပိူၼ်ႈ ပိူၼ်ႈၼၼ်ႉပဵၼ်ၽၢႆႇၼွၵ်ႈၼႃႇ တၢင်းၼႂ်းၼႆႉပဵၼ်တူဝ်ႁဝ်းၼႆႉ ႁဝ်းလူဝ်ႇမႄးတီႈတူဝ်ႁဝ်းၼႆႉ။ ႁဝ်းယႃႇပေၵႂႃႇမႄးပိူၼ်ႈ ႁႂ်ႈမႄးတူဝ်ႁဝ်း၊ ႁဝ်းယႃႇပေၵႂႃႇၼႄးပိူၼ်ႈ ႁႂ်ႈၼႄးတူဝ်ႁဝ်း ၼႃႇ။ ယွၼ်ႉသင်ၼႆၵေႃႈ ႁႂ်ႈထၢမ်တူဝ်ၸဝ်ႈၵဝ်ႇ ႁႂ်ႈၶိုၼ်းတူၺ်းၶိုၼ်းတူဝ်ၸဝ်ႈၵဝ်ႇ ပဵၼ်ယွၼ်ႉသင်ၼႆ ႁႂ်ႈၶိုၼ်းႁူႉၸၵ်းတူဝ်ၸဝ်ႈၵဝ်ႇလီလီ။ တေလႆႈပဵၼ်ဝႃႈႁိုဝ်ၼႆၵေႃႈ ဢၼ်ဢဝ်တီႈဢထိပတိၼႃႇ ဢထိပတိၼႆႉ ယူႇတီႈၵွၵ်းႁူဝ်ၼႆႉ ဢထိပတိ မီးပႃႇရမီႇ မီးဢမ်းၼၢတ်ႈၶႃႈ။ ဢဝ်တီႈႁူဝ်ဝႃႇၽၢႆႇၶႂႃၽၢႆႇသၢႆႉၵေႃႈ ပဵၼ်ဢထုၼ်း လီၵူႈမဵဝ်း ၼႃႇ ပဵၼ်ရႃႇၸႃႇ ပဵၼ်ၸဝ်ႈပဵၼ်ၶုၼ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ။ ဢဝ်တီႈႁူဝ်ၸႂ်ၼႆႉၵေႃႈ ပဵၼ်ၶုမ်သပ်း ပဵၼ်ဢသိူၵ်ႈၼႃႇ။ ၼႆႉၸဝ်ႈသူၸဝ်ႈ လုင်းသြႃႇတေလၢတ်ႈဝႃႈ သူၸဝ်ႈတၢင်ႇၸိုဝ်ႈ ယႃႇပေတၢင်ႇတီႈၽႃႇတိၼ် ၼႃႇ ယႃႇပေတၢင်ႇတီႈၽႃႇတိၼ် ယႃႇပေတၢင်ႇၼႂ်းဝၢင်ႈၶႃၼႃႇ။ ႁႂ်ႈသူၸဝ်ႈတွင်းဝႆႉသၢမ်ၶေႃႈၼႆၵေႃႈလႆႈ။ ၽႃႇတိၼ်ၼႆႉ ၽႃႇတိၼ်ၽၢႆႇသၢႆႉၵေႃႈဢမ်ႇလႆႈ ၽႃႇတိၼ်ၽၢႆႇၶႂႃၵေႃႈဢမ်ႇလႆႈ။ ပေႃးတူၵ်းတႂ်ႈဢူင်ႈတိၼ်ၼႆႉ ယႃႇပေတၢင်ႇ။ ပေႃးတူၵ်းၼႂ်းဝၢင်ႈၶႃတႄႉ ဝၢင်ႈၶႃၵူၼ်းယိင်းၵေႃႈဢမ်ႇလူဝ်ႇတၢင်ႇ ဝၢင်ႈၶႃၵူၼ်းၸၢႆးၵေႃႈဢမ်ႇလူဝ်ႇတၢင်ႇ။ ၸိုဝ်ႈႁဝ်းၼႆႉ ႁဝ်းတေၵႂႃႇတၢင်ႇၼႂ်းဝၢင်ႈၶႃ မၼ်းၵေႃႈ မၼ်းၶိုၼ်ႈယႂ်ႇမႂ်ႇသုင်လႆႈ။ ၼႂ်းဝၢင်ႈၶႃယႃႇပေတၢင်ႇ တႂ်ႈဢူင်ႈတိၼ်ယႃႇပေတၢင်ႇ ႁႂ်ႈသူၸဝ်ႈတွင်းဝႆႉၵူၺ်း။ ႁႂ်ႈတွင်းဝႃႈ ၸိုဝ်ႈၶႃႈၼႆႉ တူၵ်းတႂ်ႈၽႃႇတိၼ်ႁႃႉ တူၵ်းၼႂ်းဝၢင်ႈၶႃႁႃႉၼႆ။ ႁၢမ်းႁႄႉႁူႉၼႆႉ ဢဝ်ပီၵိူတ်ႇၼၼ်ႉၼႃႇ ဢဝ်ပီၵိူတ်ႇ ႁဝ်းၵိူတ်ႇၼၼ်ႉႁေ ဢဝ် 7 ၵိၼ်ၶႃႈ။ 7 1 7၊ 7 2 14၊ 7 3 21၊ 7 4 28 ၼႆႉ ဢဝ် 7 ၵိၼ်တိၵ်းတိၵ်းၶႃႈ။ ဢဝ် 7 ၵိၼ်ဢသၢၵ်ႈၼၼ်ႉ မၼ်းလိူဝ်ၵႃႈႁိုဝ်ၼႆ ဢဝ်တူဝ်လိူဝ်ၼၼ်ႉမႃးတင်ႈၶႃႈ ၼႃႇ ဢဝ်တူဝ်လိူဝ်မႃးတင်ႈ တင်ႈၶိုၼ်ႈမႃးၵေႃႈ ပဵၼ်မႁႃႇပုတ်ႉတႅင်ႇဢႃႉ။ ပေႃးပဵၼ်မႁႃႇပုတ်ႈတႅင်ႇဢၼ်ၼႆႉၵေႃႈ တူၺ်းဢဝ်ၼႂ်းမႁႃႇပုတ်ႈတႅင်ႇၸဝ်ႈၵဝ်ႇၼၼ်ႉလႄႈဝႃႈ ဢထိပတိၶဝ်ၼႆႉပဵၼ်သင် ဢထုၼ်းၶဝ်ၼႆႉပဵၼ်သင်ၼႆ တၢင်ႇၸိူင်ႉၼၼ်ၼႃႇ။ ၵူၼ်းၵိူတ်ႇ 1355 ၼႆႉ ၸၢႆးလၢဝ်လၢဝ်ၼႆႉ လူဝ်ႇပိၼ်ႇၸိုဝ်ႈဢႃႈ၊ ၸၢႆးလၢဝ်လၢဝ် လူဝ်ႇပိၼ်ႇၸိုဝ်ႈၼႃႇ။ ၸိုဝ်ႈၼႆႉ တူၵ်းတႂ်ႈၽၢတ်ႇ တူၵ်းၼႂ်းဝၢင်းၶႃတင်းမူတ်းၼႃႇ၊ တူၵ်းၼႂ်းဝၢင်းၶႃတင်းမူတ်း။ ၵိုတ်းတူဝ်ၸဵတ်း ၵိုတ်းတူဝ်ၸဵတ်း။ ဢွင်ႇၸူဝ်း တေလႆႈလႅၵ်ႈဝႆႉၶႃႈ။ ဢေႃႈ ၵိူတ်ႇဝၼ်းတိတ်ႉ ၵူၼ်းၵိူတ်ႇဝၼ်းဢႃးတိတ်ႉ ၸၢႆးဢွင်ႇၸူဝ်းၼႆႉ တေလႆႈလႅၵ်ႈၸိုဝ်ႈဝႃႈ ၸၢႆးသႅင်ႁၢၼ် ၸၢႆးသႅင်ၽႃႉ ၸၢႆးသႅင်ယွတ်ႈ ၸၢႆးသႅင်ဝၼ်း တီႈဢထုၼ်း မီးတူဝ်သွၵ်ႉၵျႃႇ၊ သွၵ်ႉၵျႃႇၼႆႉ ပိူၼ်ႈဝႃႈ သႁ၊ တီႈမၢၵ်ႇႁူဝ်ၸႂ် မီး ၵၶင ၵၶင၊ တီႈၵွၵ်းႁူဝ် မီး ယလဝ၊ တီႈႁူဝ်ဝႃႇၽၢႆႇၶႂႃ မီး ပၽမ။ ဢဝ်ၵႂႃႇၵပ်းဢဝ်ႁင်းၵူၺ်းလႄႈ မီးၵႃႈၼႆႉၼႆႉ ပဵၼ်ၸိုဝ်ႈဢၼ်လီလိူဝ်ပိူၼ်ႈ ၼႂ်းၸၢတ်ႈပၢၼ်ၵူၼ်းၸၢတ်ႈၼႆႉ တေလႆႈပဵၼ်ၵူၼ်းယူႇလီၵိၼ်ဝၢၼ် ဢသၢၵ်ႈယိုၼ်းယၢဝ်း တေလႆႈပဵၼ်ၵူၼ်းမီးငိုၼ်းၼမ်လိူဝ်ပိူၼ်ႈ ပဵၼ်သထေးလူင်လႆႈ မီးၸိုဝ်ႈဢၵ်ႉၶရႃႇ ဢၼ်တီႈပေႃႈသြႃႇလၢတ်ႈမႃးၼႆႉၼႃႇ။ ပေႃးလိူဝ်ႁဵတ်းၼၼ် ယႃႇပေဢဝ်ၼႃႇ။ တူဝ်တီႈယူႇတီႈဢထုၼ်း ဢထုၼ်းၼႆႉပဵၼ်သွၵ်ႉၵျႃႇ၊ သွၵ်ႉၵျႃႇၼႆႉမီးသွင်တူဝ် သႁ၊ တူဝ်တီႈယူႇၼႂ်းႁူဝ်ၸႂ် မီး ၵၶင ပဵၼ်သထေး၊ တူဝ်တီႈယူႇပဵၼ်ၶုၼ် ပဵၼ်ၸဝ်ႈပဵၼ်ၶုၼ် ပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈၼႆႉ ပဵၼ်ပၽမ၊ တူဝ်တီႈယူႇတီႈၵွၵ်းႁူဝ် မီး ယလဝ။ ဢဝ်တူဝ်ဢၵ်ႉၶရႃႇၸိူဝ်းၼႆႉ ၵႂႃႇတင်ႈပဵၼ်ၸိုဝ်ႈမႃးလႄႈ ၵေႃႈလိူၵ်ႈႁင်းၵူၺ်းဝႃႈ ၵျိူၵ်ႈၸိူင်ႉႁိုဝ်ၵေႃႈ လိူၵ်ႈဢဝ်တီႈဢၵ်ႉၶရႃႇဢၼ်လၢတ်ႈၵႂႃႇၼႆႉၼႃႇ ႁႄႉၵေႃႈမႃးတင်ႈပဵၼ်ၸိုဝ်ႈၸဝ်ႈၵဝ်ႇ တေဢဝ်သွင်တူဝ်ၵေႃႈလႆႈ သၢမ်တူဝ်ၵေႃႈလႆႈ ႁဵတ်းၸိူင်ႉၼၼ်ၼႃႇ တေပဵၼ်သထေးၼႃႇ တေပဵၼ်ၵူၼ်းႁႃၵိၼ်ငၢႆႈၼႃႇ။ လႆႈဢႃႈ ၶၢဝ်းယၢမ်းတဵမ်ဢဝ်ၶႃႈ။ ဢဝ် မိူဝ်ႈၽုၵ်ႈၶိုၼ်းႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉဢဝ်ၵႃႈၼႆႉၵွၼ်ႇ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။